မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆး ပီႈၼွင်ႉၸၢဝ်းၶိူဝ်းတႆး ပတ်းပိုၼ်ႉႁဝ်းၶႃႈ မႂ်ႇသုင်ၶႃႈ။ ၵမ်းၼႆႉ တူင်ႉတၵ်ႉၵၼ် ၼႂ်းလၢႆးၵၢၼ်ၵဝ်ၶႃႈ ၸၢႆးၼမ်ႉပၼ်ႇ ၼၢင်းယိင်းသႅင်ၵေႃႈ ယွၼ်းတူင်ႉတၵ်ႉ ပီႈၼွင်ႉ ၼွင်ႉပီႈႁဝ်း ဢိတ်းဢွတ်း ပွတ်းဢွၼ်ႇ တွၼ်ႈၼိုင်ႈၼေႃႈ ပီႈၼွင်ႉၼေႃႈ။ လၢတ်ႈထိုင်ဝႃႈ မိူင်းတႆးၼႆႉ ႁိုဝ်လႄႈ ႁဝ်းၶႃႈ မိူင်းတႆးလႃႇၼႆ ႁဝ်းၵေႃႈ လၢတ်ႈၸွမ်းပိုၼ်း လၢတ်ႈၸွမ်းတၢင်း လၢတ်ႈၸွမ်းႁွင်ႈ လၢတ်ႈၸွမ်းပိုၼ်း ဢၼ်မိူဝ်ႈၵွၼ်ႇပူၼ်ႉၶိုၼ်းပလၢင်ႇမႃး တေႃႇႁၢၼ်ႉယၢမ်းလဵဝ်ၼႆႉ ထိုင်ႁွင်ႉဝႃႈ မိူင်းတႆး ဢၼ်ၽႃႇသႃႇဢင်းၵိတ်ႉ Shan State, Shan State ဢၼ်ဝႃႈ ပီႈၼွင်ႉၼႃႇ ၶိူဝ်းၵူၼ်းႁဝ်းၵေႃႈ သမ်ႉဝႃႈ ထႆးယႂ်ႇၼႆႉၼႃႇ ပီႈၼွင်ႉၼေႃႈ။ ၽၢပ်ႈလူမ်ၼႂ်းမိူင်းတႆး ပတ်းပိုၼ်ႉၼႃႇ ၸၢဝ်းၶိူဝ်းၸႃႇတိၽၼ်းႁဝ်းၶဝ် ပိူၼ်ႈႁွင်ႉဝႃႈ ၸၢဝ်းထႆးယႂ်ႇ ပီႈၼွင်ႉၼေႃႈ။ ၵမ်းၼႆႉ ၼႂ်းမိူင်းတႆးႁဝ်းၼႆႉ မီးလၢႆၸိူဝ်ႉလၢႆၶိူဝ်းၼႃႇ ပီႈၼွင်ႉ လၢႆၸိူဝ်ႉလၢႆၶိူဝ်း ႁူမ်ႈႁွမ်းၵၼ် ၸွမ်းၵၼ်မႃး ၶၢဝ်းတၢင်းႁိုင်ၼႆႉ ၸဵမ်မိူဝ်ႈပၢၼ် ၸဵမ်မိူဝ်ႈလၢႆလၢႆတေႃႇ ႁၢၼ်ႉထိုင်ယၢမ်းလဵဝ် ၸင်ႇလႆႈမႃးမီးတႅၵ်ႇယႅၵ်ႈၵၼ် ပီႈၼွင်ႉ မိူင်းတႆး ဢၼ်ဝႃႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၵၼ်တင်းသဵင်ႈ ဢွၼ်တၢင်းသုတ်း ၵဝ်ၶႃႈယူႇတီႈၼႆႈသေ ထတ်းသၢင်လႆႈသင် ၸီႉပၢၵ်ႈပၼ်လႆႈသင် ၼႄပၼ်လႆႈသင် ၶႂ်ႈလၢတ်ႈမွၵ်ႇ ႁွတ်ႈထိုင်လႆႈသင် ဢၼ်မိူင်းတႆးဢၼ်ၼၼ်ႉ ၵူၼ်းၵူႈၵူၼ်း ၵူႈၸၢဝ်းၶိူဝ်း ပီႈၼွင်ႉၶႃႈ တေလႆႈမီးဝၢၼ်ႈလႄႈ တေလႆႈမီး ပေႃးမီးၸိူဝ်ႉ တေလႆႈမီးၶိူဝ်း ပေႃးမီးၶိူဝ်း တေလႆႈမီးဝၢၼ်ႈ တေလႆႈမီးမိူင်း တေလႆႈမီးၽႅၼ်ႇလိၼ် ၼႆ ပီႈၼွင်ႉႁဝ်းၶႃႈ ႁဝ်းၶႃႈၵူၼ်းမိူင်းတႆးလႄႈ ၵူၼ်းၸၢဝ်းၶိူဝ်းတႆး တင်းမူတ်းတင်းသဵင်ႈၼႆႉ ႁဝ်းၶႃႈမီးၸိူဝ်ႉ ႁဝ်းၶႃႈမီးၶိူဝ်း ႁဝ်းၶႃႈမီးၽႅၼ်ႇလိၼ် တီႈယူႇတီႈၵိၼ်တီႈၼွၼ်းႁဝ်းၶႃႈ ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ႁဝ်းၶႃႈလူႉၵူၼ်ႇပင်းၵွႆ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈသင်လႃႇ ပီႈၼွင်ႉမိူင်းတႆးႁဝ်းၶႃႈ။ ဢၼ်ႁဝ်းၶႃႈလူႉၵူၼ်ႇပင်းၵွႆ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈ ၽူႈႁဵတ်းၵၢၼ် ၽူႈပွင်ၵၢၼ် ဢၼ်ပဵၼ်တပ်ႉသိုၵ်း သႂ်ႇတႆးသိုၵ်းၼႃႈမိၵ်ႈ လိူင်ၶဵဝ်လႅင် ဝၢင်းမူႇဝၢင်းၸုမ်းၶဝ် ဢၼ်တူင်ႉတိုၼ်ႇ ဢၼ်တူင်ႉၼိုင်မႃး ၸဵမ်မိူဝ်ႈၵွၼ်ႇ တေႃႇႁၢၼ်ႉယၢမ်းလဵဝ်ၼႆႉ ဢၼ်မွၵ်ႇလၢတ်ႈဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈဢိူဝ်ႈ ႁဵတ်းၵၢၼ်ၸိူဝ်ႉၶိူဝ်းဢိူဝ်ႈ ၼႆ တေႃႇၵူၼ်းမိူင်းတႆးႁဝ်းၶႃႈမႃး ပေႃးႁွင်ႉၵူၼ်းမိူင်းတႆး ၶိုၼ်ႈပၢင်ၵုမ်လႄႈ ႁွင်ႉၵူၼ်းၸၢဝ်းၶိူဝ်းတႆးႁဝ်းၶႃႈ ဢုပ်ႇၵုမ်ၵၼ် မိူဝ်ႈလႂ်မိူဝ်ႈလႂ်ၵေႃႈဝႃႈ ႁဝ်းႁဵတ်းၵၢၼ်မိူင်းဢိူဝ်ႈ ႁဝ်းႁဵတ်းၵၢၼ်မိူင်းတႆးဢိူဝ်ႈ လၢတ်ႈတေႃႇၵူၼ်းမိူင်းဝႃႈ ဢဝ်ၼႃႈဢူၵ်းသေ ႁဵတ်းတမ်ႇတိူင်းဢိူဝ်ႈ ပေႃးပဵၼ်ၵူၼ်းၸၢႆးၵေႃႈ တေပဵၼ်ပေႃႈၵဝ်ၶႃႈဢိူဝ်ႈ ပေႃးပဵၼ်မႄႈယိင်းၼႆ သူၸဝ်ႈၼႆႉ မႄႈၵဝ်ၶႃႈဢိူဝ်ႈ ၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ႁဝ်းၶႃႈဢမ်ႇလၢတ်ႈၵေႃႈဢမ်ႇလႆႈ ၵွပ်ႈပိူဝ်ႈတႆးႁဝ်းၶႃႈ ဢၼ်ပဵၼ်ယူႇယၢမ်းလဵဝ်ၼႆႉ တႆးၼႂ်းမိူင်းတႆးႁဝ်းၶႃႈၼႆႉ ႁူဝ်ပၢၵ်ႇၼႆႉ မၼ်းမီးယူႇ 80 ပမၢၼ်း မွၵ်ႈ 70% ၼၼ်ႉလႄႈ ပီႈၼွင်ႉတႆးၸၢဝ်းၶိူဝ်းတႆးႁဝ်းၶႃႈ ဢမ်ႇဝႃႈၵူၼ်းမိူင်း ၵေႃႈတူဝ်ၽႂ်တူဝ်မၼ်း၊ ဢမ်ႇဝႃႈပႃႇတီႇၵၢၼ်မိူင်း ၵေႃႈႁဵတ်းယူႇတူဝ်ၽႂ်တူဝ်မၼ်း၊ ဢမ်ႇဝႃႈသိုၵ်းၸုမ်းယိပ်းၵွင်ႈၵၢင်ႇၼႆႉၵေႃႈ ႁဵတ်းယူႇၸုမ်းၽႂ်ၸုမ်းမၼ်း၊ တီႈယူႇၽႂ်တီႈယူႇမၼ်း၊ တီႈၵိၼ်ၽႂ်တီႈၵိၼ်မၼ်း။ ဢမ်ႇဝႃႈသင်ႇၶႃႇယႃႇႁဝ်းၶႃႈၵေႃႈ သမ်ႉၵေႃႈပဵၼ်ထႅင်ႈတိုဝ်ႉတၢင်းၼိုင်ႈ ပီႈၼွင်ႉ ပဵၼ်တိုဝ်ႉတၢင်းၼိုင်ႈ ႁဵတ်းယူႇႁင်းၽႂ်မၼ်း ပီႈၼွင်ႉၼႃႇ။ ဢၼ်လွင်ႈလူၺ်ႈ တႆးႁဝ်းၶႃႈလႆႈၵူၼ်ႇပင်းယူႇယၢမ်းမိူဝ်ႈလဵဝ်ၼႆႉၼၼ်ႉ ပေႃးႁဝ်းၶႃႈ မိူဝ်ႈလဵဝ်ၼႆႉ ဢမ်ႇမီးပိင်ႇၺႃႇၵေႃႈႁူႉ၊ ဢမ်ႇလႆႈလဵပ်ႈႁဵၼ်းၵေႃႈႁူႉ၊ ဢမ်ႇလႆႈဢၢၼ်ႇလိၵ်ႈဢၢၼ်ႇလၢႆးၵေႃႈ တိုၼ်းတႃႇတေႁူႉယဝ်ႉ မိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈဝႃႈ မၼ်းတေႃႇၼႃႈတေႃႇတႃႁဝ်းၶႃႈ လီလီငၢမ်းငၢမ်း ဢၼ်ပဵၼ်ယူႇယၢမ်းလဵဝ်ၼႆႉ ၶိုဝ်းလႆႈဝႃႈၼၼ်လႄႈ ဢမ်ႇႁဵၼ်းၵေႃႈႁူႉ၊ ဢမ်ႇမေႃလိၵ်ႈၵေႃႈလူဝ်ႇႁူႉ ၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ ႁူႉၼၼ်လႄႈၼႃႇ။ ၵွပ်ႈပိူဝ်ႈဝႃႈ ဢၼ်ပဵၼ်မိူင်းတႆးႁဝ်းၶႃႈလႄႈ ၶိူဝ်းတႆးႁဝ်းၶႃႈ ပဵၼ်ယူႇသၽႃႇဝ ယၢမ်းလဵဝ်ၼႆႉ ၼႆၼၼ်ႉ မၼ်းပဵၼ်လွင်ႈၸိူင်ႉႁိုဝ်ၼႆ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၵေႃႈ လႆႈတူဝ်ထူပ်းတႃႁၼ်။ ၸွမ်းၼင်ႇၵဝ်ၶႃႈလၢတ်ႈမႃး ယၢမ်းမိူဝ်ႈလဵဝ်ၼႆႉ လႄႈ မိူဝ်ႈၵွၼ်ႇပူၼ်ႉၶိုၼ်းပလၢင်ႇမႃးၵေႃႈဝႃႈ တႆးႁဝ်းၶႃႈၼႆႉ မီးၼမ်ၵေႃႈၼမ်သေလၢႆလၢႆ၊ ၼမ်တႄႉၼမ်ဝႃႈ ၼမ်ပႄႉလွၵ်ႇပႄႉလၢႆ ဝႃႈၼၼ်။ ပေႃးတေဝႃႈၸိူင်ႉၼႆ သူၸဝ်ႈသမ်ႉတေဝႃႈႁင်းၵဝ်ၶႃႈ၊ သူၸဝ်ႈသမ်ႉတေဝႃႈလႃႇၵဝ်ၶႃႈ။ ပီႈၼွင်ႉၼႃႇ ႁဝ်းလႃႈ ႁဝ်းၶႃႈၼမ်သေပိူၼ်ႈ ၼႂ်းၸၢဝ်းၶိူဝ်းတင်းမူတ်းၼႆႉ ႁဝ်းၶႃႈဢမ်ႇဢွၼ်ႁူဝ်ထူဝ်းၼႃႈပိူၼ်ႈလႆႈ။ ႁဝ်းၶႃႈဢမ်ႇဢွၼ်ႁူဝ်ထူဝ်းၼႃႈပိူၼ်ႈလႆႈ။ ပီႈၼွင်ႉၶႃႈၼႃႈ ဢမ်ႇဝႃႈၸၢဝ်းၶိူဝ်းလႂ် ႁဝ်းၶႃႈဢမ်ႇဢွၼ်ႁူဝ်ထူဝ်းၼႃႈပိူၼ်ႈလႆႈ။ ပီႈၼွင်ႉတႆးႁဝ်းၶႃႈ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈတႆးႁဝ်းၶႃႈၼႆႉ ႁၼ်ပုၼ်ႈပၢင်သုၼ်ႇတူဝ်လႄႈ ပုၼ်ႈပၢင်တႃႇမုၵ်ႉၸုမ်းတူဝ်ၸဝ်ႈၵဝ်ႇ ၼင်ႇႁိုဝ်ၵဝ်ပေႃးတေလႆႈယႂ်ႇ ၵဝ်တေလႆႈပဵၼ်ယႂ်ႇ ၵဝ်တေပဵၼ်ၸဝ်ႈ ၵဝ်တေပဵၼ်ၶုၼ် ႁဵတ်းၼႆၵူၺ်း မွၵ်ႈၵႃႈၼၼ်ႉၵူၺ်းၼႃႇ ၵဝ်တေပဵၼ်ၸဝ်ႈ ၵဝ်တေပဵၼ်ၶုၼ် ၵဝ်တေပဵၼ်ယႂ်ႇၼႆ မွၵ်ႈၼၼ်ႉၵူၺ်း။ ၸဵမ်မိူဝ်ႈလႂ်လႂ် ႁဝ်းၶႃႈတူၺ်းမႃးၸွမ်းပိုၼ်းၼႆႉၵေႃႈ ပဵၼ်ၼင်ႇၸွမ်းၼင်ႇ ၽၢင်ႁၢင်ႈမၼ်းပျႃးၼႄႁဝ်းၶႃႈ တေႃႇႁၼ်ယၢမ်းလဵဝ်ၼႆႉၵေႃႈ တူၺ်းဝႃႈတႆးႁဝ်းၶႃႈၼႆႉ ၶိုဝ်းလႆႈဝႃႈၼၼ်ၼႃႇ ၼႆႉႁဵတ်းၽႂ်မၼ်းၼၼ်ႉၼႃႇ ပႃႇတီႇၵၢၼ်မိူင်းၵေႃႈ ႁဵတ်းၼွင်ႉမဵဝ်းၼိုင်ႈ ၼိုင်ႈၵေႃႈ ၶဝ်ၶႃႈဝႃႈ သိုၵ်းၵေႃႈႁဵတ်းမဵဝ်းၼိုင်ႈ သင်ၶယၢၼ်းၵေႃႈႁဵတ်းမဵဝ်းၼိုင်ႈ။ ၵမ်းၼႆႉ ဢၼ်ၵူၼ်ႇပင်းလႄႈ လူႉၵွႆၵႂႃႇၼႆႉသမ်ႉ မၼ်းပဵၼ်လွင်ႈႁူမ်ႇ လွင်ႈတင်းမူတ်းၶွင်မိူင်းတႆးႁဝ်း ပေႃးပဵၼ်ၵႂၢမ်းထႆး ပိူၼ်ႈဝႃႈ ၽၢပ်ႈရူမ် ၽၢပ်ႈရူမ်ၼႆႉၼႃႇ ပီႈၼွင်ႉၼႃႇ။ မၼ်း ဢၼ်တီႈၵူၼ်ႇပင်းမိူဝ်ႈလဵဝ်ၼႆႉ ပီႈၼွင်ႉၵူၼ်းမိူင်းတႆး ဢမ်ႇဝႃႈၵျွင်းမုၼ်ၸဝ်ႈ ဢမ်ႇႁဵတ်းလူဝ်ႇ တိူဝ်းၼႃႈသႃႇသၼႃႇၼႆႉ တီႈယူႇသႃႇသၼႃႇ တီႈလိၼ် တီႈထွတ်ႈတီႈမျၢတ်ႈၼႆႉၼႆႉ ပိူၼ်ႈတေဢမ်ႇဝႃႈလူး ပိူၼ်ႈဢဝ်မႃး မႃးၼမ်ဝႃႈလူး ပီႈၼွင်ႉဝႃႈ ၼႂ်းၵျွင်းမုၼ်ၸဝ်ႈၼႆႉၼႆ ပိူၼ်ႈဢမ်ႇဝႃႈ ယဝ်ႉၵေႃႈ မီးၼွင်ႉလၢႆ မၼ်းဢမ်ႇၵူဝ်တူၵ်းငရၢႆး ပီႈၼွင်ႉၶဝ်ၼႃႇ မၼ်းဢဝ်မႃးပွႆႇတူၵ်းၵႆႇၵႃႈၼၼ်ႉႁေလႄႈ ႁိူဝ်းမိၼ်မၼ်းၵႂႃႇပိၼ်ႇၵႂႃႇၵူၼ်ႇၵႂႃႇပင်းမႃးၼႆၵေႃႈ တေဢမ်ႇပႆႇႁၼ် ပီႈၼွင်ႉၶဝ်ၼႃႇ။ ၵွပ်ႈပိူဝ်ႈၼၼ်ၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ႁဝ်းၶႃႈဝႃႈ လွင်ႈသႃႇသၼႃႇၼႆႉ မၼ်းၵေႃႈ ဢမ်ႇၵဵဝ်ႇၵပ်းၵၢၼ်မိူင်းၵူၺ်းၼႃႇ၊ ၵၢၼ်မိူင်းသမ်ႉ ၵၢၼ်မိူင်းၵၢၼ်သိုၵ်းသမ်ႉ ၵဵဝ်ႇၵပ်းၵၢၼ်ဝေႇၵၢၼ်သႃႇသၼႃႇ။ ဢၼ်ၼႆႉၵေႃႈ သင်ၶယႃႇၼႃႇၵေႃႈ လီဝူၼ်ႉတူၺ်း တူၺ်းၼင်ႇ ပုင်ႇတႅၵ်ႈမၼ်း DKBA ၶဝ်ယၢင်းၶဝ် ဢဝ်သႃႇသၼႃႇ ဢွၼ်ႁူဝ် မုၼ်ၸဝ်ႈဢွၼ်ႁူဝ် မိူၼ်ၼင်ႇပီႈၼွင်ႉပဢူဝ်းၶဝ်ၵေႃႈ မီးမုၼ်ၸဝ်ႈဢွၼ်ႁူဝ်မိူၼ်ၵၼ်။ တႆးႁဝ်းၶႃႈၼႆႉလူး မီးၶႃႈလႃႇ မုၼ်ၸဝ်ႈတႆးႁဝ်းတီႈဢွၼ်ႁူဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းႁဵတ်းမီးၶႃႈ ဢမ်ႇပႆႇႁၼ်ပႆႇမီး။ ပေႃးႁဝ်းၶႃႈမႃးဝႃႈ သႃႇသၼႃႇၼႆႉ မၼ်းၵဵဝ်ႇၵပ်းၵၢၼ်ဝၢၼ်ႈၵၢၼ်မိူင်းယူႇၼႆၶႃႈ သႃႇသၼႃႇ မုၼ်ၸဝ်ႈမုၼ်ၸၢင်းၶဝ် သမ်ႉလႆႈပၢႆႈၶွင်ၶဝ် ပီႈၼွင်ႉၶဝ်ၼႃႇ သမ်ႉလႆႈပၢႆႈ ၽၢတ်ႇယၢၼ် ၵျွင်းတူဝ်ၸဝ်ႈၵဝ်ႇ သမ်ႉဢဝ်ႁူမ်ႇလူမ်ႈၵျွင်းတူဝ်ၸဝ်ႈၵဝ်ႇလႆႈ ၼႆႉ သမ်ႉတေဝႃႈႁိုဝ် ၼႃႇ ပီႈၼွင်ႉၼႃႇ ထႅတ်ႉသၢင်တူၺ်း ၵၢၼ်မိူင်းဢမ်ႇ ႁဝ်းဢမ်ႇၶဝ်ႈႁႃၵၢၼ်မိူင်း ႁဝ်းဢမ်ႇၶဝ်ႈႁႃၵၢၼ်သိုၵ်း ၵူၺ်းၼႃႇ ၵၢၼ်မိူင်းၵေႃႈၶဝ်ႈႁႃၵႆႉၵၼ်။ ဢၼ်ၼႆႉ သင်ၶယႃႇၼႃႇၵေႃႈ လီဝူၼ်ႉတူၺ်းၼမ်ၼမ် ၼႃႇ လီဝူၼ်ႉတူၺ်း ၼႃႇ ပီႈၼွင်ႉၼႃႇ။ ၵေႃႈၼႆ ပႃႇတီႇၵၢၼ်မိူင်း ဢၼ်ၼႆႉပဵၼ်ႁူဝ်သိူဝ် ဢၼ်ၼႆႉပဵၼ်သိူဝ်ၽိူၵ်ႇ ယူႇသီႇပေႃႉ လႃႈသဵဝ်ႈ ၵျွၵ်ႉမႄး ၵပ်းၵၢႆႇလူၺ်ႈၵၼ် ၸိူင်ႉၼၼ်ၸိူင်ႉၼႆၼႆႉၼႆႉ ပဵၼ်ႁိုဝ်ပီႈၼွင်ႉႁဝ်းၶႃႈ။ ပႃႇတီႇႁူဝ်သိူဝ်လႄႈ ပႃႇတီႇသိူဝ်ၽိူၵ်ႇ ဢၼ်ယူႇတီႈၸႄႈ သီႇပေႃႉ လႃႈသဵဝ်ႈ ၵျွၵ်ႉမႄး ၸိူဝ်းၼၼ်ႉ တွင်ႈမၼ်းလႆႈပၢႆႈ တွင်ႈလႆႈပၢႆႈ တွင်ႈလႆႈၶၢႆႉၶႃႈႁိုဝ် တွင်ႈလႆႈပၢႆႈ တွင်ႈလႆႈ ပႃႇတီႇၵၢၼ်မိူင်းၵမ်းၼႆႉ မုၼ်ၸဝ်ႈၵေႃႈ ႁဝ်းၶႃႈလၢတ်ႈၵႂႃႇ လွင်ႈမုၼ်ၸဝ်ႈၼွင်ၶၢၼ်ႇၵျွင်း လႆႈပၢႆႈၵႂႃႇ မုၼ်ၸဝ်ႈမုၼ်ၸၢင်း ဢဝ်ၸဝ်ႈသၢင်ႇၵေႃႈ လႆႈပၢႆႈၵႂႃႇ ပၢႆႈပႅတ်ႈ ပွႆႇပိုၼ်ႉ ပွႆႇပႅတ်ႈ ၸွမ်းၵၢၼ်ၸွမ်းၵျွင်းၵႂႃႇပႅတ်ႈယဝ်ႉၼေႃႈ ပီႈၼွင်ႉၼေႃႈ။ မၢၵ်ႇလူင်းမႃး လူင်းမႃး ပေႉပၼ်ၵူၼ်ႇပင်းၵႂႃႇၼႃႇ ဝူၼ်ႉတူၺ်းလီလီ ပီႈၼွင်ႉၶဝ်ၼႃႇ။ ၵမ်းၼႆႉ ၽၢႆႇပႃႇတီႇၵၢၼ်မိူင်းၵမ်းၼႆႉ ၽၢႆႇတီႇၵၢၼ်မိူင်းၵေႃႈ တွင်ႈသူၸဝ်ႈလႆႈပၢႆႈၵမ်းၼႆႉ ဢမ်ႇဝႃႈသိူဝ်ၽိူၵ်ႇ ႁူဝ်သိူဝ် တွင်ႈသူၸဝ်ႈလႆႈပၢႆႈ ဢၼ်ပိူၼ်ႈႁဵတ်းယူႇၼႆႉ ဢၼ်ၸႂ်ႈတႆးႁဝ်းႁဵတ်းၼႆႉ တွင်ႈသူလႆႈပၢႆႈ။ သိူဝ်ၽိူၵ်ႇဝႃႈ ႁူဝ်သိူဝ်ဝႃႈၵေႃႈ သမ်ႉလႆႈပၢႆႈ ပီႈၼွင်ႉႁဝ်းဝူၼ်ႉတူၺ်းလူး။ လိူဝ်သေၼၼ်ႉၵေႃႈ ဝႃႈသိူဝ်ၽိူၵ်ႇ ဝႃႈႁူဝ်သိူဝ် ႁၢင်သိူဝ် တိၼ်သိူဝ် ၼႃႇ ပီႈၼွင်ႉၼႃႇ ဢမ်ႇဝႃႈပႃႇတီႇၵၢၼ်မိူင်းၵေႃႈ လႆႈပၢႆႈလႆႈၶၢႆႉမိူၼ်ၵၼ်။ ၵမ်းလိုၼ်းသုတ်းမႃး သူၸဝ်ႈတေႁဵတ်းပႃႇတီႇၵၢၼ်မိူင်းႁႂ်ႈ ၼႂ်းၼႃႈတီႈ MNDAA လႄႈသင် ၼႂ်းၼႃႈတီႈၵူဝ်းၵၢင်ႉလႄႈသင် ၼႂ်းၼႃႈတီႈၶၢင်လႄႈသင် ၼႂ်းၼႃႈတီႈပလွင်တၢင်းလႄႈသင်ၼႆၵေႃႈ ပဵၼ်ၵႂၢမ်းလႆႈၶႃႈ။ ၼႆႉၵေႃႈ သူၸဝ်ႈသုမ်းယဝ်ႉ သုမ်းၵၢၼ် ပႃႇတီႇၵၢၼ်မိူင်းၵေႃႈ သုမ်းမႃး ပီႈၼွင်ႉၶဝ်ၼႃႇ။ ၵမ်းလိုၼ်းသုတ်းမႃး သူၸဝ်ႈၵေႃႈ ဢမ်ႇလႆႈၼႃႇ၊ ပႃႇတီႇၵၢၼ်မိူင်းၵေႃႈ ဢမ်ႇလႆႈ။ ပေႃးပႃႇတီႇၵၢၼ်မိူင်း ဢမ်ႇလႆႈၵမ်းၼႆႉ တေဝူၼ်ႉတူၺ်းၶႃႈလူး။ ဢမ်ႇဝႃႈၽၢႆႇ RCSS ပႃႇတီႇၵၢၼ်မိူင်း ၽၢႆႇသိူဝ်ၽိူၵ်ႇ ၼမ်ၼပ်ႉ SSPP ႁူဝ်သိူဝ်လႄႈ သိူဝ်ၽိူၵ်ႇမႃး ပႃႇတီႇၵၢၼ်မိူင်း သွင်ပႃႇတီႇၼႆႉ သူၸဝ်ႈၵေႃႈ ဢမ်ႇလႆႈလူး၊ သမ်ႉလႆႈပၢႆႈ ပၢင်တိုၵ်းပိုတ်းယိုဝ်းမိူၼ်ၵၼ်။ ဢၼ်ၼႆႉ သူၸဝ်ႈႁဵတ်းၵၢၼ်မိူင်း သူၸဝ်ႈလဵၼ်ႈၵၢၼ်မိူင်း သူၸဝ်ႈလူင်းလႅၼ်ႇၵၢၼ်မိူင်း သူၸဝ်ႈၵတ်ႉၶႅၼ်ႇသေ ၵူၼ်းမိူင်းတႆးႁဝ်း ဝူၼ်ႉတူၺ်းၶႃႈလႄႈ သူၸဝ်ႈၵေႃႈလႆႈပၢႆႈ။ ၵမ်းလိုၼ်းသုတ်းမႃး ဢၼ်သူၸဝ်ႈၶႂ်ႈဢုပ်ႉပိူင်ႇ ၶႂ်ႈၽွင်းငမ်း ၸႄႈဝဵင်းၸႄႈမိူင်းၼၼ်ႉၵေႃႈ သူၸဝ်ႈၵေႃႈ ဢမ်ႇပဵၼ်လႆႈယဝ်ႉ ဢမ်ႇႁဵတ်းလႆႈယဝ်ႉ။ ၵွပ်ႈပိူဝ်ႈသင်ၼႆ ၸၢဝ်းၶိူဝ်းပိူၼ်ႈမႃးတိုၵ်းဢဝ်တီႈမၢၼ်ႈၵႂႃႇယဝ်ႉ၊ ပိူၼ်ႈတိုၵ်းဢဝ်တီႈတႆးသေတႃႉၵေႃႈ တႆးဢမ်ႇပၼ်ၵေႃႈ ပိူၼ်ႈတိုၵ်းဢဝ်တီႈမၢၼ်ႈလူး။ ႁဝ်းၵေႃႈဢမ်ႇၸၢင်ႈဝႃႈႁင်းပိူၼ်ႈၼႃႇ ပီႈၼွင်ႉၵၼ်ၼႃႇ၊ ႁဝ်းၵေႃႈဢမ်ႇၸၢင်ႈဝႃႈႁင်းပိူၼ်ႈလူး။ ဢၼ်ၼႆႉၵေႃႈ ပႃႇတီႇၵၢၼ်မိူင်းၵေႃႈ လႆႈဝႃႈသုမ်းၵႂႃႇၼႃႇ ပီႈၼွင်ႉၼႃႇ။ ၼႆႉၵေႃႈ ပႃႇတီႇၵၢၼ်မိူင်းၵေႃႈ လႆႈဝႃႈသုမ်းၵႂႃႇယဝ်ႉ။ ဢၼႃႇၵတ်ႈတၢင်းၼႃႈ သူၸဝ်ႈတေမႃးႁဵတ်းပႃႇတီႇၵၢၼ်မိူင်း လူင်းသူမ်တုၼ်ႇၵူၼ်းမိူင်း ဢၼ်ၼႆႉ ၼႃႈတီႈၶွင်ၵုမ်းၵမ်တဢၢင်းပလွင်ႁဝ်းၼႆႉ ပိူၼ်ႈပၼ်ႁဵတ်းလူး ပီႈၼွင်ႉၶႃႈ။ ပိူၼ်ႈပၼ်ႁဵတ်းၼႃႇ တိုၼ်းပိူၼ်ႈပၼ်ႁဵတ်း တူၺ်းပၼ်ၼႂ်းမိူင်း ၼႂ်းၽႅၼ်ႇလိၼ်ဝႃႉ တီႈဝႃႉၵုမ်းၵမ်လူး ပႃႇတီႇတႆးယူႇတီႈလႂ် ပႃႇတီႇႁူဝ်သိူဝ်ယူႇတီႈလႂ် ပႃႇတီႇသိူဝ်ၽိူၵ်ႇယူႇတီႈလႂ် မီးလူး ပီႈၼွင်ႉၶႃႈ။ ၸိူင်ႉၼႆ ဢၼ်ၼႆႉၵေႃႈ လီပွင်ႇၸႂ်။ ၵမ်းၼႆႉ ၽၢႆႇပႃႇတီႇ ၵႂၢမ်းၵၢၼ်သိုၵ်း မႃးတီႈသိုၵ်းၵမ်းၼႆႉ ပီႈၼွင်ႉၶႃႈၼႃႇ မႃးတီႈၽၢႆႇသိုၵ်း သိုၵ်း ပေႃးဝႃႈၼႆၵမ်းၼႆႉ သိုၵ်းတႆးၶဝ်ၼႆႉ ၼမ်သေပိူၼ်ႈ ၼမ်တႄႉၼမ်ဝႃႈ ၼမ်ပေႃး ၼမ်ပႅတ်ႈလွၵ်ႇပႅတ်ႈလၢႆ ၼမ်မိူၼ်ၶီႈၵႂၢႆးပၼ်ႇၼမ်ႉ ဢၼ်ပိူၼ်ႈဝႃႈ ၵႂၢမ်းၵပ်းထုၵ်ႇ ဢၼ်ပေႃႈမႄႈပီႈၼွင်ႉ ပူႇမွၼ်ႇႁဝ်း လၢတ်ႈဝႆႉၼၼ်ႉၵေႃႈ ၶႂ်ႈဝႃႈၸိုဝ်ႈၸႂ်ႈယူႇ။ ၼမ်တႄႉၼမ်ဝႃႈ ၼမ်ယူႇႁင်းၽႂ်ႁင်းမၼ်း ယူႇႁင်းၽႂ်ႁင်းမၼ်း ဢမ်ႇၶွၼ်ႈႁႅင်းၵၼ်လႆႈ တႃႇတေႁႄႉၵင်ႈလႆႈသင် တႃႇတေၵႅတ်ႇၶႄလႆႈသင် တႃႇတေပိၵ်ႉၼမ်ႉႁႂ်ႈယူႇလႆႈသင် တႃႇတေလႆႈႁဵတ်းႁႂ်ႈၵူၼ်ႇပင်းပႅတ်ႈ ဢၼ်ၼမ်ၸိုၼ်ႈၸႂ်ၼၼ်ႉလႄႈ မၼ်းပဵၼ်လႆႈ ၵွပ်ႈပိူဝ်ႈၼႆ သိုၵ်းတႆးႁဝ်းၶႃႈၼႆႉ ၼမ်သေပိူၼ်ႈ ပီႈၼွင်ႉၶဝ် ဝူၼ်ႉၼႂ်းမိူဝ်ႈလဵဝ်ၼႆႉ ၼမ်တႄႉၼမ်ဝႃႈ ၼမ်တင်းလၢႆမူႇလၢႆၸုမ်း။ ၵမ်းလိုၼ်းသုတ်းမႃး ပီႈၼွင်ႉႁဝ်းဝူၼ်ႉလႆႈလီလူး ဢမ်ႇဝႃႈပၢႆႇပျီႇတူႉၸိတ်ႉ ပွတ်းၼိူဝ် ပွတ်းတႂ်ႈ ပွတ်းၵၢင် ၵူႈတီႈၵူႈတၢင်း။ ၵမ်းလိုၼ်းသုတ်းမႃး ပီႈၼွင်ႉႁဝ်းၶႃႈ ပေႃးသိုၵ်းၸၢဝ်းၶိူဝ်းၶဝ် ၶဝ်ႈမႃးလႆႈၼႆ သိုၵ်းၸၢဝ်းၶိူဝ်းၶဝ်ၵေႃႈ တေမိပ်ႇငႅၼ်း သူတေၶႄႉၼႆ သူတေပဵၼ်ႁဝ်းၼႆ သူတေယူႇၼႆ ၵႃႈလႆႈႁဵတ်းၸွမ်းၼႃႇ သိုၵ်းၸၢဝ်းၶိူဝ်း ပီႈၼွင်ႉဝူၼ်ႉၼႆလူး။ မိူၼ်ၼင်ႇ ပျီႇတူႉၸိတ်ႉတင်း သႅင်ၵႅဝ်ႈၸိူဝ်းၼၼ်ႉပဵၼ်ႁိုဝ်၊ သိုၵ်းၸၢဝ်းၶိူဝ်းမႃးႁုပ်ႈသိမ်းပႅတ်ႈပဵၼ်ႁိုဝ်။ ဝူၼ်ႉတူၺ်းလႄႈ ပီႈၼွင်ႉၶႃႈ တွင်ၵွႆႁဝ်းၼၼ်ႉ တႆးႁဝ်းၶႃႈ လႆႈဝႃႈသုမ်းၵႂႃႇလူးၼၼ်ႉ တႆးႁဝ်းၶႃႈသုမ်းထႅင်ႈလူး။ သုမ်းသိုၵ်း သုမ်းမၢၵ်ႇမိုဝ်း ၸိုၼ်းယၢမ်း သုမ်းၼၼ်ႉထႅင်ႈ။ ပႃႇတီႇ ၼၼ်ႉၵေႃႈပဵၼ်လွင်ႈပႃႇတီႇၵၢၼ်မိူင်း ၸႂ်ႈ လွင်ႈသိုၵ်း။ ၵမ်းၼႆႉ ပီႈၼွင်ႉႁဝ်းၶႃႈ သိုၵ်းပျီႇတူႉၸိတ်ႉၵေႃႈသုမ်း ပီႈၼွင်ႉၼႃႇ မိူၼ်ၼင်ႇသိုၵ်းတႆးႁဝ်းၶႃႈ ၵမ်းၼႆႉ သိုၵ်း SP ႁဝ်းၶႃႈၵေႃႈ မိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈ ဢမ်ႇသုမ်းၼႃႇ၊ သိုၵ်း SP ႁဝ်းၶႃႈသုမ်းဢႃႈ၊ ၵူၼ်းမိူင်းတႆးႁဝ်းၶႃႈသုမ်းဢႃႈၶႃႈ မိူဝ်ႈလဵဝ်ၼႆႉ။ လီဢၢႆပိူၼ်ႈတႄႉ လီဢၢႆပိူၼ်ႈဝႃႈ ပေႃးႁဝ်းၶႃႈမႃးထတ်းတူၺ်းလီလီ လွင်ႈၼိုင်ႈသွင်တၢင်း လႄႈ လွင်ႈပဵၼ်မၼ်း မိူဝ်ႈလဵဝ်ၼႆႉတႄႉ သိုၵ်းတႆးႁဝ်းၶႃႈၼႆႉ ငွၵ်ႈႁူမ်ႇလႆႈလူး ပီႈၼွင်ႉၶႃႈ။ လႃႈသိုဝ်ႈသိုဝ်ႈ ဢမ်ႇမႃးၸုမ်းလႂ် ငွၵ်ႈႁူမ်ႇလႆႈၶႃႈ။ မိူဝ်ႈလဵဝ်ၼႆႉ ႁဝ်းလၢတ်ႈၼႄၵၼ် ဢၼ်သိုဝ်ႈသိုဝ်ႈတႄႉတႄႉ ငွၵ်ႈႁူမ်ႇလႆႈၶႃႈ။ ဢမ်ႇဝႃႈၶူဝ်းၶဵဝ် ဢမ်ႇဝႃႈၶူဝ်းလၢႆး ဢမ်ႇဝႃႈမိူင်းလႃး ဢမ်ႇဝႃႈသိုၵ်းပျီႇတူႉၸိတ်ႉ ငွၵ်ႈႁူမ်ႇလႆႈ ပီႈၼွင်ႉႁဝ်းၶႃႈၼႃႇ။ လွင်ႈဝႃႈငွၵ်ႈႁူမ်ႇလႆႈၼႆႉ မၼ်းပဵၼ်လွင်ႈၸိူင်ႉႁိုဝ်လႃႇ ပီႈၼွင်ႉၶႃႈ။ ငွၵ်ႈႁူမ်ႇလႆႈၼႆႉ ပဵၼ်ၸိူင်ႉႁိုဝ်လႃႇၼႆ ၵဝ်ၶႃႈတေလၢတ်ႈၼႄပီႈၼွင်ႉႁဝ်းဝႃႈ ငွၵ်ႈႁူမ်ႇလႆႈၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈၼႆ မိူဝ်ႈလဵဝ်ၼႆႉ ပေႃးဝႃႈ တေႁဵတ်းမိူၼ်ယၢင်းႁိုဝ် တေႁဵတ်းမိူၼ်ၶၢင်ႁိုဝ်ၼႆ ဢမ်ႇလႆႈလူး။ မိူၼ် RCSS ၵေႃႈဢမ်ႇလႆႈ၊ ၶူဝ်းၶဵဝ်ၵေႃႈဢမ်ႇလႆႈလူး ပီႈၼွင်ႉၶႃႈ။ RCSS ၵေႃႈ တေဝႃႈ မၼ်းတေငွၵ်ႈႁူဝ်ၵေႃႉလဵဝ်မၼ်းဢိူဝ်ႈၼႆ ၽမႃႉၵေႃႈယိုဝ်းလဵဝ် မၢၼ်ႈမႃးၵေႃႈယိုဝ်း ၶူဝ်းၶဵဝ်မႃးယိုဝ်း ဝႃႉမႃးၵေႃႈယိုဝ်း ယၢင်ႇမႃးၵေႃႈယိုဝ်းၼႆ မၼ်းၵေႃႈဢမ်ႇလႆႈမိူဝ်ႈလဵဝ်ၼႆႉ ပီႈၼွင်ႉၶႃႈၼႃႇ။ ၽေးမၼ်းၼႆႉ တင်းသီႇႁူဝ်တၢင်းၶဝ်ႈမႃးၼႆႉ ပီႈၼွင်ႉၶႃႈ မိူဝ်ႈလဵဝ်ၼႆႉ တေၵႃႈလႆႈဝႃႈ ႁႄႉၶႄတူဝ် ႁႄႉလႆႈမွၵ်ႈၵႃႈၵေႃႈ လီၵႃႈၼၼ်ႉ။ ဢၼ်ၼႆႉ မၢႆႁဝ်းၶိုၼ်း မၢႆထိုင် RCSS ၶွင်ႇသီႇၶိုၼ်းၸိုင်ႈတႆးႁဝ်း ဢၼ်ပဵၼ်ယၢမ်းလဵဝ်ၼႆႉ ၵေႃႈလႆႈၸွင်ႇလႆႈဝႃႈ ႁဵတ်းလွင်ႈငိၼ်းၶျၢမ်းယေး ဢမ်ႇၸႂ်ႈ လွင်ႈ NCA ၸွမ်းမၢၼ်ႈၼႆႉ ဢမ်ႇပွႆႇၽႃႈပႅတ်ႈလႆႈၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈႁႂ်ႈမၼ်းပဵၼ်ပၢင်တိုၵ်းပိုတ်းယိုဝ်း ႁႂ်ႈမၼ်းတိတ်း မၼ်းတုမ်ႉတိူဝ်ႉတေႃႇၵူၼ်းမိူင်းၼၼ်ႉလႄႈ ဢၼ်ၼၼ်ႉၵေႃႈပဵၼ်သုၼ်ႇၼိုင်ႈၼႃႇ ပီႈၼွင်ႉ။ ဢၼ်ၼၼ်ႉၵေႃႈပဵၼ်ပုၼ်ႈၼိုင်ႈ ယႃႇႁႂ်ႈပဵၼ်ပၢင်တိုၵ်းပိုတ်းယိုဝ်း မၼ်းတိူဝ်ႉတေႃႇၵူၼ်းမိူင်းၼႆၼႆၵေႃႈ ပေႃးႁဵတ်းတႄႉၵေႃႈႁၼ်တႄႉ တေႃႇၼႃႈတၼ်းတႃမၼ်းၼႃႇ ၶူဝ်းၶဵဝ်ၶဝ်လူင်းမႃးႁဵတ်း ပိုတ်းယိုဝ်း RCSS ၼႆလူး။ ပေႃးမႃးယိုဝ်းတႄႉၵေႃႈ ပၢင်တိုၵ်းပိုတ်းယိုဝ်းမၼ်း သဵင်ၵွင်ႈတႅၵ်ႇ သဵင်မၢၵ်ႇတႅၵ်ႇတႄႉ ၵူၼ်းမိူင်းၵေႃႈထူပ်းၽေးတႄႉၼႆ ၵေႃႈလႆႈႁၼ်တေႃႇၼႃႈတၼ်းတႃလႄႈ RCSS ၵေႃႈဢမ်ႇၶႂ်ႈႁဵတ်း။ ၵွပ်ႈပိူဝ်ႈၼၼ်လႄႈၼႆ မိူၼ်ၼင်ႇ RCSS ၵေႃႈ ၵဝ်ၶႃႈလၢတ်ႈၵႂႃႇၵေႃႈမႅၼ်ႈ ၸုၵ်းတႄႉ RCSS ၸုၵ်းၽၢႆႇလဵဝ်ၵူၺ်းၼႃႇ။ ၵႃႈလႆႈဝႃႈ မီးၽၢႆႇဝႆႉၵမ်းလိုၼ်းဝႃႈ ႁဝ်းမီးလွင်ႈငမ်းယဵၼ် ဢမ်ႇမႃးသိုၵ်းၸုမ်းလႂ် ႁဝ်းဢမ်ႇယိုဝ်း ဢမ်ႇမႃးမၢၼ်ႈ ဢမ်ႇမႃးသိုၵ်းၸုမ်းလႂ် ႁဝ်းဢမ်ႇယိုဝ်း။ ၸႂ်ႈတႄႉ RCSS ၼႆႉ ဢမ်ႇယိုဝ်းပိူၼ်ႈၼႆ ၸုမ်းၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈ RCSS ၼႆႉ မၼ်းလႆႈလၢတ်ႈဝႆႉဝႃႈ ႁဝ်းႁဵတ်းလွင်ႈငမ်းယဵၼ် လွင်ႈၵိုတ်းတိုၵ်းပိုတ်းယိုဝ်းၵၼ် လွင်ႈ NCA ၸွတ်ႇတူဝ်ပတ်းပိုၼ်ႉ ယႃႇႁႂ်ႈလႆႈထိၵႃႈၵူၼ်းမိူင်းၼႆ။ ဢၼ်ၼႆႉပဵၼ်ၽၢႆႇသုတ်းထၢႆႉ မၼ်းဝႃႈပဵၼ်ၽၢႆႇဝႆႉၵမ်းလိုၼ်း ပဵၼ်ဢၼ်ၼိုင်ႈ မိူၼ်ၼင်ႇသိုၵ်းၶူဝ်းလၢႆးႁဝ်းၶႃႈၼေႃႈ။ ၵႃႈၼႂ်းသိုၵ်းၶူဝ်းၶဵဝ်ၼႃႇ ၼႆ ၵမ်းၼႆႉ သိုၵ်းၶူဝ်းၶဵဝ်မၼ်းၶႅၼ်းၼၢႆႇၶူဝ်းလၢႆးထႅင်ႈၼႃႇ မၼ်းၸၢင်ႈႁိုဝ်ငေႃးႁူဝ် မိူဝ်ႈလဵဝ်ၼႆႉ ၵႂႃႇၸူး သိုၵ်းၵူဝ်းၵၢင်ႉၵေႃႈ ၵႃႈလႆႈၵူမ်ႈႁူဝ် ငူမ်းႁမ် ႁွၵ်ႉၵေႉ ၶဝ်ႈၸႂ်ဢေႃႈ။ ၵႂႃႇၸူးသိုၵ်းပလွင်ၵေႃႈ ၵႃႈလႆႈၵူမ်ႈႁူဝ် ငူမ်းႁမ် ၼင်ႇသိုၵ်းၶူဝ်းၶဵဝ်ၼႃႇ။ ၵႂႃႇၸူးဝႃႉၵေႃႈ ၵႃႈလႆႈၵူမ်ႈႁူဝ် ငူမ်းႁမ် မိူၼ်ၵၼ် မိူၼ်ၼင်ႇသိုၵ်းၶူဝ်းၶဵဝ်ၶႃႈၼႆႉ။ လီဢၢႆပိူၼ်ႈတႄႉ လီဢၢႆပိူၼ်ႈဝႃႈ ၵွပ်ႈပိူဝ်ႈသင်လီဢၢႆလႃႇ ပီႈၼွင်ႉႁဝ်း မႂ်ႇသုင်လႄႈၼေႃႈ ၵူႈၵေႃႉၼႃႇ ၵွပ်ႈပိူဝ်ႈသင်လီဢၢႆပိူၼ်ႈတႄႉ လီဢၢႆပိူၼ်ႈဝႃႈ ပိူၼ်ႈပဵၼ်သိုၵ်း ႁဝ်းၶႃႈၵေႃႈပဵၼ်သိုၵ်း၊ ပိူၼ်ႈမီးၵွင် ႁဝ်းၶႃႈၵေႃႈမီးၵွင်။ ပေႃးမႃးသွၼ်ႇၼပ်ႉတွၵ်ႇတူၺ်း ဢႃႇယုဝႃႇတေႃႇဢသၢၵ်ႈတပ်ႉသိုၵ်းၼႆႉ 58 ပီ လႄႈမႃးတိူင်းၼိူင်းၵၼ်တင်း ၵူဝ်းၵၢင်ႉၶဝ် TNLA ၶဝ် တင်းသိုၵ်းၶူဝ်းၶဵဝ်ၶဝ်ၼႆႉ မႃးတႅတ်ႈတိူင်းၼိူင်းတူၺ်းၼႆႉ လီဢၢႆပိူၼ်ႈတႄႉ လီဢၢႆပိူၼ်ႈဝႃႈ ပီႈၼွင်ႉၼႃႇ။ ပေႃးတူၺ်းဢသၢၵ်ႈတႄႉ ၵႄႇ ၵဝ်ႇၵႄႇ ပဵၼ်ၵူၼ်းဢၼ်မီးပႁုသုတ ဢမ်ႇဝႃႈပၢႆးၵၢၼ်မိူင်း ၵၢၼ်သိုၵ်း ၵၢၼ်လုၵ်ႉၽိုၼ်ႉ ၵၢၼ်ၵူႈလွင်ႈလွင်ႈ ၵူႈသင်ႇၸႅၼ်ႇပိူင်ၼႆႉ လီလႆႈဢွၼ်ႁူဝ်ထူဝ်းၼႃႈပိူၼ်ႈလၢႆ ပီႈၼွင်ႉၼႃႇ။ မိူၼ်ၼင်ႇၶူဝ်းၶဵဝ်ၶဝ်ၼႆႉ ၽိူဝ်ႇထိုင်မႃးမိူဝ်ႈလဵဝ်ၼႆႉသမ်ႉ ယႃႇတေဝႃႈဢွၼ်ႁူဝ်ပိူၼ်ႈၼႃႇ ၵႂႃႇၸွမ်းၵူၼ်ႈပိူၼ်ႈ ပိူၼ်ႈဢမ်ႇၶႂ်ႈပၼ်ႁဵတ်းဢဝ်မိူဝ်ႈလဵဝ် ပီႈၼွင်ႉၼႃႇ။ ၵႂႃႇၸွမ်းၵူၼ်ႈ ၵူၼ်းဢမ်ႇၶႂ်ႈပၼ်ႁဵတ်း ၵေႃႈဝႃႈ ႁိုဝ်လႆႈဝႃႈၼၼ်ၼႃႇ ပီႈၼွင်ႉၶႃႈ။ ၵႂႃႇၸွမ်းၵူၼ်ႈပိူၼ်ႈ ပိူၼ်ႈဢမ်ႇၶႂ်ႈပၼ်ႁဵတ်းၼႆ ၵွပ်ႈပိူဝ်ႈသင် ပီႈၼွင်ႉႁဝ်းၶႃႈ ၵဝ်ၶႃႈလၢတ်ႈဝႃႈ ၵႂႃႇၸွမ်းၵူၼ်ႈပိူၼ်ႈၵေႃႈ ပိူၼ်ႈဢမ်ႇၶႂ်ႈပၼ်ႁဵတ်းယဝ်ႉ ၵွပ်ႈပိူဝ်ႈပိူၼ်ႈၶႅင်ႁႅင်း ၶႅင်ၵႅင်ႇ ပိူၼ်ႈသၢမ်ၸုမ်းသီႇၸုမ်း ပိူၼ်ႈႁူမ်ႈၵၼ်သေ ၽိုတ်ႉဢဝ် ၸိမ်ႇဢဝ်ၼႂ်းၼႃႈတီႈ မိူင်းတႆးႁဝ်း ၽႅၼ်ႇလိၼ်တႆးႁဝ်း ၸိူဝ်ႉၶိူဝ်းတႆးႁဝ်း ပီႈၼွင်ႉၶႃႈၼႃႇ။ ပေႃးမႂ်းသၢၼ်ၶတ်း ႁဝ်းၵေႃႈယိုဝ်းမႃး၊ ပေႃးမႂ်းယွမ်း ႁဝ်းၵေႃႈဢမ်ႇယိုဝ်း။ ပိူၼ်ႈတေဝႃႈၼႆလူး၊ ယႃႇပေဝႃႈ ၵႂႃႇၸွမ်းၵူၼ်ႈပိူၼ်ႈ ဢမ်ႇၶႂ်ႈပၼ်ၵႂႃႇၸွမ်းၵူၼ်ႈပိူၼ်ႈ ၵွပ်ႈပိူဝ်ႈပိူၼ်ႈ သိုၵ်းဢူၺ်းလီ မၼ်းႁူႉဝႃႈ SSPP ၼၼ်ႉပဵၼ်ၸိူင်ႉႁိုဝ် မၼ်းႁဵတ်းႁိုဝ်တေႃႇမၢၼ်ႈယူႇ၊ မၼ်းယူႇၸွမ်းၵၼ်တေႃႇမၢၼ်ႈ မၼ်းမႃးၼႆ ယႃႇပေၵႂႃႇၸွမ်းၵူၼ်ႈပိူၼ်ႈလႃႈ၊ ပိူၼ်ႈဢမ်ႇၶႂ်ႈပၼ်ၵႂႃႇၸွမ်း မိူၼ်ၼင်ႇမိူဝ်ႈလဵဝ်ၼႆႉ။ ၵမ်းၼႆႉ ပိူၼ်ႈဢမ်ႇၶႂ်ႈပၼ်ၵႂႃႇၸွမ်း သမ်ႉႁႄႉလႄႈ ႁႄႉလႄႈ မႃးလႄႈ မႃးသတေႃႇၼႆႉ ပီႈၼွင်ႉဝႃႈ ႁႄႉလႄႈ မႃးႁႄႉလႄႈ ၵႂႃႇၸွမ်းပိူၼ်ႈ။ မိူၼ်ၼင်ႇပိူၼ်ႈမႃးဢုပ်ႉပိူင်ႇၽွင်းငမ်း လၢႆတီႈ လၢႆတီႈလၢႆတၢင်း ဢမ်ႇဝႃႈ သီႇပေႃႉ လႃႈသဵဝ်ႈ ၵျွၵ်ႉမႄး ထုင်ႉမၢဝ်း ၵူတ်ႉၶၢႆ မိူင်းၵုတ်ႈ လၢႆသၢမ်ၸႅၼ်ႇပိူင် ဢၼ်ပဵၼ်သိုၵ်းၶူဝ်းၶဵဝ် ဢုပ်ႉပိူင်ႇၽွင်းငမ်းပွတ်းႁွင်ႇၼၼ်ႉ ပေႃးဝႃႈတႄႉတႄႉတႄႉ ၼႂ်းတၢင်းၵၢၼ်မိူင်းလႄႈသင် ၵၢၼ်သိုၵ်းလႄႈသင်ၼႆႉ သုမ်းမိူၼ်မူတ်းယဝ်ႉ တူၵ်းလုမ်းလုမ်းပႅတ်ႈယဝ်ႉ။ ၵမ်းၼႆႉ ၶူဝ်းၶဵဝ်သုမ်းယဝ်ႉၼႆ ၵွပ်ႈၶူဝ်းၶဵဝ်သုမ်းၵူၺ်းၵႃႈ ဢမ်ႇၸႂ်ႈၶႃႈ။ ၶူဝ်းၶဵဝ်သုမ်းၵေႃႈ ၵူၼ်းမိူင်းတႆးႁဝ်းၶႃႈၵေႃႈသုမ်း၊ ၶိူဝ်းတႆးႁဝ်းၶႃႈၵေႃႈသုမ်း၊ ၽႅၼ်ႇလိၼ်ပိုၼ်ႉတီႈၵူႈၵႃႉသၢမ်သႅၼ်ပိူင်ၼၼ်ႉ ႁဝ်းၶႃႈသုမ်းပၼ်ပိူၼ်ႈမူတ်းမူတ်း သုမ်းမူတ်းမူတ်း မူတ်းၸရုတ်ႉလႄႈ ၵႃႈလႆႈဝႃႈ ၵႂႃႇၸွမ်းပိူၼ်ႈ ၶူဝ်ၸွမ်းပိူၼ်ႈ ပိူၼ်ႈတေဝႃႈ ဢၢႆႈၼႆႉ ဢူဝ်ႈ မၼ်းပေႃးဢမ်ႇႁူႉတူဝ်မၼ်းဢဝ်ဢေႈ ၼႃႈလိူမ်တႃလွၵ်းၸွမ်းႁဝ်းႁေ ၶူဝ်ၸွမ်းႁဝ်းႁေ ၵိၼ်ၸွမ်းႁဝ်းႁေ ၵျေႃႇၸွမ်းႁဝ်းႁေ ဢၼ်ႁဝ်းမႃးဢဝ်မိူင်းၶဝ်ၼႆႉ တီႈတႄႉၼႆႉၼႃႇ ပိူၼ်ႈတႄႉပိူၼ်ႈ ပေႃးပဵၼ်ပိူၼ်ႈ ယူႇတၢင်းပိူၼ်ႈႁေ တူၺ်းတႆးႁဝ်းတႄႉ ပိူၼ်ႈဝႃႈ ပိူၼ်ႈဝႃႈတႄႉ ပိူၼ်ႈဢဝ်မၢၵ်ႇၶီႈၶေႃးတၵ်းႁူဝ်ႁဝ်းၼႆႉ မိူၼ်ၼင်ႇ SSPP ၼႆႉ ဝႃႉၵၼ်လႄႈသင် ၵူဝ်းၵၢင်ႉလႄႈသင် TNLA လႄႈသင် ပိူၼ်ႈဢဝ်မၢၵ်ႇၶီႈၶေႃးတၵ်းႁူဝ်ၼႆႉ ၵႃႈလႆႈႁေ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  မိူၼ်လုၵ်ႈဢွၼ်ႇၼၼ်ႉၼႃႇ ပီႈၼွင်ႉ မိူၼ်လုၵ်ႈဢွၼ်ႇ လုၵ်ႈဢွၼ်ႇႁဝ်းတၵ်းႁူဝ်ႁႂ်ႈႁဝ်းၶၼူမ်ၶဝ်ႈမုၼ်းၼၼ်ႉ ပၼ်မၼ်းၼႆႉၼႆႉ မိူၼ်ၼၼ်ၵူၺ်း ပီႈၼွင်ႉၼႃႇ။ မိူၼ် SSPP ၼႆႉ ၵႃႈၶၼ် SSPP ႁဝ်းၶႃႈ ၵႃႈၶၼ်သိုၵ်းတႆးႁဝ်းၶႃႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်း မီးမွၵ်ႈၵႃႈႁိုဝ်၊ မီးမွၵ်ႈၸွႆႉႁႃႉ၊ မီးမွၵ်ႈၸိတ်ႉႁႃႉ၊ မီးမွၵ်ႈၵူပ်ႉႁႃႉ။ ပေႃးၶႃႈလၢတ်ႈသုတ်းသုတ်းၼႆႉ ပီႈၼွင်ႉႁဝ်းၶဝ် မၼ်းတေၼႄၶႃႈ။ ၵႃႈၶၼ်ၼႆႉ ဢမ်ႇမီးၶႃႈ ၼႃႇ၊ မီးၶၢပ်ႈတူဝ်လႄႈ ဢၼ်ၶဝ်ၵႂႃႇၵႂႃႇၶိုၼ်းၶိုၼ်းၼႃႇ မီးၶၢပ်ႈတူဝ်ၶဝ်ၵူၺ်း။ ၶၢပ်ႈတူဝ်လႄႈၸႂ်ပိူၼ်ႈ ၶၢပ်ႈတူဝ်လႄႈၸႂ်တႆးၼၼ်ႉ မၼ်းမီး။ ၵွပ်ႈပိူဝ်ႈၼၼ်လႄႈ မၼ်းၸင်ႇႁတ်းယူႇၸွမ်းပိူၼ်ႈၼႆ ၶူဝ်ၸွမ်းပိူၼ်ႈ ၵိၼ်ၸွမ်းပိူၼ်ႈ ၵႂႃႇၸွမ်းပိူၼ်ႈ ၵႂႃႇၸပ်းမိုဝ်းပိူၼ်ႈၼႆ။ ပီႈၼွင်ႉႁဝ်းတူၺ်းလီလူး ဢၼ်ပိူၼ်ႈႁဵတ်းတေႃႇၼႃႈတေႃႇတႃႁဝ်းၼႆႉ ႁၼ်သိုဝ်ႈဝႃႈတၼ်းတႃ ႁဝ်းဝႃႈႁဝ်းပဵၼ်ၵူၼ်းလုၵ်ႉၽိုၼ်ႉ ႁဝ်းတေတိုၵ်းဢဝ်ၶိုၼ်းမိူင်းႁဝ်းဢေႃႈ၊ ၽႅၼ်ႇလိၼ်တႆးႁဝ်းဢေႃႈ၊ ၸိူဝ်ႉၶိူဝ်းတႆးႁဝ်းဢေႃႈ၊ ၵူႈသမ်ႇသႅၼ်းပိူင်ၶွင်တႆးႁဝ်းဢေႃႈ ႁဝ်းမႃးၼႆ။ ႁဝ်းမီးလိူင်ၶဵဝ်လႅင်ဢေႃႈ ၸွမ်ပိဝ်ႁဝ်းသမ်ႉမႃးၼႆ။ ဢၼ်ပလွင်ႁဝ်း တဢၢင်းႁဝ်း ၵူဝ်းၵၢင်ႉႁဝ်း ပိူၼ်ႈတိုၵ်းတီႈလႂ် ပိူၼ်ႈဢဝ်ၸွမ်ပိဝ်ပိူၼ်ႈပၵ်းတီႈၼၼ်ႈ၊ ဝႃႉၵႂႃႇထိုင်ၵႃႈလႂ် ပိူၼ်ႈဢဝ်ၸွမ်ပိဝ်ပိူၼ်ႈပၵ်းၵႃႈၼၼ်ႈ။ ဢၼ်ၼႆႉ ပိူၼ်ႈဢဝ်မိတ်ႈတႅင်းႁူဝ်ၸႂ်ႁဝ်းၶႃႈ ပေႃးပဵၼ်တႆး။ မိူၼ်ယူႇၶရဵၼ်းၶဝ် ၶဝ်ႈၵႂႃႇၼႂ်းရတ်ႉသျႃး ၶဝ်ၵႂႃႇဢဝ်ၸွမ်ပိဝ်ရတ်ႉသျႃးပႅတ်ႈ ယဵပ်ႇပႅတ်ႈ ၾႆးၽဝ်ပႅတ်ႈ မိတ်ႈပၢတ်ႇပႅတ်ႈ ဢဝ်ၸွမ်ပိဝ်ယူႇၶရဵၼ်း ပိူၼ်ႈတင်ႈ ပိူၼ်ႈပူၵ်း ပွင်ႇဝႃႈ ႁဝ်းႁုပ်ႈသိမ်းလႆႈ ၼႃႈတီႈၼႃႈလိၼ်ရတ်ႉသျႃး။ မၼ်းၵေႃႈမၢႆၶႂၢမ်းဝႃႈ ပေႃးၵႂၢမ်းထႆး မၼ်းမၢႆၶႂၢမ်းဝႃႈၼႆၼေႃႈ သိုၵ်းပီႈၼွင်ႉဢူၺ်းလီၶဝ် ႁုပ်ႈသိမ်းလႆႈမိူင်းတႆးယဝ်ႉ ၼႂ်းၵမ်မိုဝ်းမၢၼ်ႈ ပိူၼ်ႈပၵ်းၸွမ်ပိဝ်ပိူၼ်ႈဝႃႈ မၼ်းပွင်ႇဝႃႈ မိူင်းၵူဝ်းၵၢင်ႉ၊ မၼ်းပွင်ႇဝႃႈ ၽႅၼ်ႇလိၼ်ၵူဝ်းၵၢင်ႉ၊ မၼ်းပွင်ႇဝႃႈ ၽႅၼ်ႇလိၼ်ဢူၺ်းလီသၢမ်ၸုမ်း ၽႅၼ်ႇလိၼ် TNLA ၼႆႉ။ ဢၼ်ၼႆႉ သိုၵ်းၶူဝ်းၶဵဝ်ၼႆႉ တႃလမ်မွၼ်းလိူမ် တႃလိူမ်မွၼ်းလမ်ၼႆႉ ပီႈၼွင်ႉႁဝ်း ဝူၼ်ႉတီႈလီ လိုမ်းပွင်ႇလီဢၢႆပိူၼ်ႈၼႃႇ ဢမ်ႇႁူႉတိူဝ်ႉ ဢမ်ႇႁူႉတိူဝ်ႉ ႁူဝ်ၸႂ်ၼိူဝ်ႉလိူတ်ႈတူဝ်ၸဝ်ႈၵဝ်ႇဝႃႈ ပေႃးၵႂႃႇလၢတ်ႈတေႃႇၵူၼ်းမိူင်းဝႃႈ ႁဵတ်းၵၢၼ်မိူင်း ပီႈၼွင်ႉႁဝ်းဝူၼ်ႉလူး ပိူၼ်ႈမႃးဢဝ်ၸွမ်ပိဝ်ပၵ်းပၼ်ၼိူဝ်ၽႅၼ်ႇလိၼ်ၼၼ်ႉ မၼ်းတႅင်းမၼ်းႁူဝ်ၸႂ်ႁဝ်းၼႆႉ မၼ်းၵႅၼ်ႇၶႃႈ။ ထၢမ်တူၺ်းလီလီ ယင်းၵႂႃႇၶူဝ်ၸွမ်းပိူၼ်ႈ ယင်းၵႂႃႇယုမ်ႉၸွမ်းပိူၼ်ႈ ယင်းၵႂႃႇၸပ်းမိုဝ်းပိူၼ်ႈ ယင်းၵႂႃႇၵိၼ်ၵျေႃႇၸွမ်းပိူၼ်ႈ ပိူၼ်ႈမႃးဢဝ်ႁိူၼ်းၸဝ်ႈၵဝ်ႇယဝ်ႉ။ ပိူၼ်ႈမႃးဢဝ်ႁိူၼ်းၸဝ်ႈၵဝ်ႇ၊ ပိူၼ်ႈမႃးဢဝ်တီႈဝႅင်းႁိူၼ်းၸဝ်ႈၵဝ်ႇ၊ ပိူၼ်ႈမႃးဢဝ်ႁိူၼ်းၸဝ်ႈၵဝ်ႇ၊ ပိူၼ်ႈမႃးဢဝ်ၵူၼ်းၼႂ်းႁိူၼ်းၸဝ်ႈၵဝ်ႇ၊ ပိူၼ်ႈမႃးဢဝ်ၶူဝ်းၶွင်ၼႂ်းႁိူၼ်းၸဝ်ႈၵဝ်ႇ၊ ပိူၼ်ႈမႃးဢဝ်ၶူဝ်းၶွင်ဢၼ်ယူႇတႂ်ႈလိၼ် ၼႂ်းၼမ်ႉၼႂ်းမေႃႇၸဝ်ႈၵဝ်ႇယဝ်ႉ။ ဢမ်ႇဝူၼ်ႉဢမ်ႇသွၼ်တူၺ်းလႃႇ ပီႈၼွင်ႉၶဝ် ဝူၼ်ႉတူၺ်းလူး။ ၼႆႁႃႉ ၶူဝ်းၶဵဝ်ႁဵတ်းၵၢၼ်မိူင်း ၶူဝ်းၶဵဝ်ႁဵတ်းတႃႇပေႃႈမႄႈၵူၼ်းမိူင်းဢႃႉ ၶူဝ်းၶဵဝ်ႁဵတ်းတႃႇတပ်ႉသိုၵ်း SSPP ဝၢၼ်ႈႁႆး။ ပီႈၼွင်ႉႁဝ်း ဝူၼ်ႉလီလီၶႃႈလူး။ ပေႃးမႃးထတ်းတူၺ်းဝႆႉၼႆတႄႉ ၶူဝ်းၶဵဝ်ၼႆႉ သိုၵ်းၶူဝ်းၶဵဝ်ၼႆႉ ႁဵတ်းတႃႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း လႆႈပၼ်ပီႈၼွင်ႉၵူၼ်းမိူင်းတႆးႁဝ်း ဢမ်ႇမီးၶႃႈ။ ဢမ်ႇမီးႁႄႉၶႅၵ်ႉ ဢမ်ႇမီးမေႃႈၶီႈတႃၵေႃႈဢမ်ႇမီး၊ ဢမ်ႇမီးမေႃႈသဵၼ်ႈၽူမ်ၵေႃႈဢမ်ႇမီး၊ မေႃႈသဵၼ်ႈၶူၼ်ႁူဝ်ၵေႃႈဢမ်ႇမီးၶႃႈ။ ဢၼ်ႁဵတ်းယူႇယၢမ်းလဵဝ်ၼႆႉ ႁၼ်ၼၼ်ႉၼႃႇ ၵူၼ်းမိူင်းတႆးႁဝ်းပၢႆႈတုၵ်ႉၶယၢပ်ႇၽိုတ်ႇ ၶူဝ်းၶဵဝ်ၵႂႃႇဢဝ်တီႈလႂ် ၵေႃႈတေႃႇၵႂႃႇတၢင်ႇတၢင်ႇ မီးတီႈလႂ်။ လိူဝ်သေၼၼ်ႉၵေႃႈ ႁဝ်းလႆႈႁၼ်တေႃႇၼႃႈသိုဝ်ႈတၼ်းတႃမိူဝ်ႈလဵဝ် ၶူဝ်းၶဵဝ်ၵႂႃႇတၢင်ႇဢဝ်ၵူၼ်းမိူင်းမၢၼ်ႈၶိုၼ်း။ ပီႈၼွင်ႉႁဝ်းဝူၼ်ႉလီလူး ၵႂႃႇတၢင်ႇဢဝ်ၵူၼ်းၸၢဝ်းၶိူဝ်းမၢၼ်ႈၼၼ်ႉ ဢၼ်ပဵၼ်မေးမၢၼ်ႈတီႈၼၼ်ႈ ဝူၼ်ႉတူၺ်းလူး ၶိူဝ်းတႆးတူဝ်ၸဝ်ႈၵဝ်ႇသမ်ႉၵႂႃႇ ဢမ်ႇလႆႈၵႂႃႇတၢင်ႇဢဝ်လူး။ ဢဝ်ၵႂႃႇတၢင်ႇဢဝ်လႄႈ သီႇပေႃႉလႃႈသဵဝ်ႈ ၽႂ်ပၢႆႈၵႂႃႇတၢင်းလႂ် ပၢႆႈမႃးတၢင်းၼႆႉလႄႈ ႁဝ်း ရပ်ပၵၼ်ၼႆလႄႈ ႁပ်ႉၶွင် ဢဝ်ႁူမ်ႇလူမ်ႈပၼ် လွင်ႈလွတ်ႈၽေး ၶွင်ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၼိူဝ်ႉလိူတ်ႈၶဝ် ၸိူဝ်ႉၶိူဝ်းၶဝ် သူၸဝ်ႈမႃးတၢင်းၼႆႉ ၸဝ်ႈပၢင်ႇၾႃႉ ၸၢႆးသူႉ ဢဝ်ၵူၼ်းၵႂႃႇႁပ်ႉဢဝ်လႄႈ ဢဝ်လူတ်ႉၵႂႃႇ ဢဝ်ၵႃးၵႂႃႇႁပ်ႉဢဝ်လႄႈ ဢၼ်ၵူၼ်းမိူင်းတႆးႁဝ်းလႆႈပၢႆႈၼၼ်ႉ ငိူင်ႉဝႄႈၵမ်းၼိုင်ႈ ပဵၼ်သင် ၵွပ်ႈပိူဝ်ႈဝႃႈ တႆးဢမ်ႇလႆႈၵေႃႇသၢင်ႈပၢင်တိုၵ်း ၸၢဝ်းၶိူဝ်းလႄႈတင်းမၢၼ်ႈ ၵေႃႇသၢင်ႈပၢင်တိုၵ်း မၼ်းၵေႃႈမီးလွင်ႈတုမ်ႉတိူဝ်ႉ ၶိူဝ်းတႆးႁဝ်း ငိူင်ႉဝႄႈဢွၵ်ႇမႃး။ ၵမ်းၼႆႉ ႁဝ်းတေၵႂႃႇဢဝ်ႁူမ်ႇလူမ်ႈမၼ်းၶိုၼ်း ၼင်ႇႁိုဝ်ၵူၼ်းပေႃးတေဢမ်ႇလၵ်ႉၶူဝ်းၶွင် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႆႉ မီးလူး ပီႈၼွင်ႉၶႃႈ မီးလူး။ မီးတီႈလႂ် မီးမိူင်းယႆ မိူင်းယႆဢဝ် ၸၢႆးသူႉဢဝ်သိုၵ်းႁဵင်ၵႂႃႇတီႈမိူင်းယႆၵႂႃႇ ၵွပ်ႈပိူဝ်ႈၵႂႃႇဢဝ်ႁူမ်ႇလူမ်ႈမၼ်းမႃးၼႆလူး ပီႈၼွင်ႉၶႃႈ။ ႁူမ်ႇလူမ်ႈမၼ်းမႃးၼႆလူး။ ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ သိုၵ်းႁဝ်းၶႃႈၵေႃႈ သုမ်းၵၢၼ်သိုၵ်း သုမ်းၵၢၼ်မိူင်း သုမ်းၵၢၼ်တိုၵ်းပၼ်ပိူၼ်ႈယဝ်ႉ။ သုမ်းတႄႉယဝ်ႉ ပီႈၼွင်ႉၶႃႈ။ တလွၼ်းၼေႃႈ ပိူၼ်ႈပႆႇၺွပ်းၶေႃးၼႆ မိူဝ်ႈလဵဝ်ၼႃႇ၊ တလွၼ်းၼေႃႈ ဝႃႉၼႆႉ ပႆႇၺွပ်းၶေႃးၼႆၼႃႇ။ ပီႈၼွင်ႉႁဝ်းၶႃႈ ၵဝ်တေလၢတ်ႈၼႄ ၵဝ်ၶႃႈႁဝ်းၸၢႆးၼမ်ႉၼႆႉၼႆဝႃႈ ဢၼ်ၵၢၼ်မိူင်းၵၢၼ်သိုၵ်း ဢၼ်မၼ်းတူင်ႉၼိုင်လႄႈ ပဵၼ်ၽႆးယူႇၼႂ်းမိူင်းတႆးႁဝ်း ၼႂ်းမိူင်းတႆး ၼႂ်းမိူင်းၸၢဝ်းၶိူဝ်းတႆးႁဝ်းၶႃႈ ယၢမ်းလဵဝ်ၼႆႉ ပေႃးပဵၼ်လေႃႉ ပေႃးၼႆၸိုင် ၸဝ်ႈၶွင်လေႃႉၼၼ်ႉပဵၼ်ၶႄႇ၊ ၵူၼ်းႁေႃႈလေႃႉၼၼ်ႉပဵၼ်ဝႃႉ၊ ၵူၼ်းတိုတ်ႉလေႃႉၼၼ်ႉပဵၼ်ၸၢဝ်းၶိူဝ်း၊ ၵူၼ်းတိုတ်ႉလေႃႉပဵၼ်ဝူဝ်းၼၼ်ႉပဵၼ်ၸၢဝ်းၶိူဝ်း ပဵၼ်ၶူဝ်းၶဵဝ်။ ပေႃးဝႃႉ ပေႃႉတင်းလၢႆ မၼ်းၵႆၵႂႃႇၼၼ်ႉၸိုင်ၼႆႉ ပေႃႉဝႃႈယိုဝ်း RCSS တိၵ်းလႄႈ မၼ်းၵေႃႈ ၵႃႈလႆႈၵႂႃႇ ပႆယိုဝ်း RCSS တိၵ်း ႁူႉပိူၼ်ႈမႃးယိုဝ်းမိူင်းတႆး ပိူၼ်ႈဢဝ်မႃးမိူင်းတႆး ဢဝ်သီႇပေႃႉ လႃႈသဵဝ်ႈ ၸွၵ်းမႄးမၼ်း မၼ်းၵေႃႈ ယင်းမႃးၸမ်ဢဝ် ၸွၵ်းၵူႈၵၢင်ႇ ၸွၵ်းၵူႈၵၢင်ႇဢၢင်ႇတေႃႇ ၸွၵ်းၵူႈဢၢင်ႇတေႃႇ မႃးၽိုတ်ႉ ပႃးၸၢၼ်း ပႃးၸၢၼ်း ၸဵၼ်ႇၸႃႇ ႁိုဝ် မၼ်းႁဵတ်းၵၢၼ်မိူင်း မၼ်းႁဵတ်းၵၢၼ်ၸိူဝ်ႉၶိူဝ်း မၼ်းႁဵတ်းၵၢၼ်လုၵ်ႉၽိုၼ်ႉၼႆသင် ပီႈၼွင်ႉ။ မၼ်းၸင်ႇမႃးလုၵ်ႉၽိုၼ်ႉ RCSS လႄႈ ဢဝ်မိုဝ်း ဢဝ်ၽႅၼ်ႇလိၼ်ဝႆႉၼႂ်းၵမ်မိုဝ်း ၸဝ်ႈယွတ်ႈသိုၵ်း ၵွတ်ႇဝႆႉႁႂ်ႈၼႆ ဢမ်ႇၸႂ်ႈလူး ပီႈၼွင်ႉႁဝ်းၶႃႈ။ ၼႆၼႃႇ ပီႈၼွင်ႉဢႃႈ ပေႃးၵူၼ်းႁဵတ်း ပေႃးႁဝ်းၶႃႈ လၢတ်ႈဢၼ်သိုဝ်ႈ ဢၼ်သႅပ်ႇမၼ်းၼႆ ပေႃးႁဝ်းလၢတ်ႈတႄႉတႄႉ ၸႅတ်ႈၸႅတ်ႈၸၢင်ႇၸၢင်ႇ ပိူၼ်ႈမႃးၶႂၢၵ်ႈဢဝ် ႁိမ်ဢဝ်မိူင်းတႆး ႁၼ်တေႃႇၼႃႈတေႃႇတႃၼႆႉ သမ်ႉၵွင်လင်ပႄႉပွတ်းႁွင်ႇသေ ဝၢႆႇၼႃႈလူင်းမႃးပွတ်းၸၢၼ်း ဝၢႆႇၼႃႈလူင်းမႃးပွတ်းၸၢၼ်း ပွတ်းၸၢၼ်း မႃးယိုဝ်းၽႂ် မႃးယိုဝ်းၶိူဝ်းတူဝ်ၸဝ်ႈၵဝ်ႇၶိုၼ်း။ ၸွႆႈပိူၼ်ႈၼႆၼႃႇ ၼႆဝႆႉတႄႉ ၸွႆႈပိူၼ်ႈၼႃႇ ၸွႆႈပိူၼ်ႈလၢႆလၢႆတၢင်း ၼႆၼႃႇ ပီႈၼွင်ႉၵူၼ်းမိူင်းတႆးၶဝ်။ တႃႇသၢင်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၼၼ်ႉ ဢမ်ႇမီးသေၶႅၵ်ႇၼႆ ၵဝ်ၶႃႈလၢတ်ႈလႆႈဢႃႈ ပီႈၼွင်ႉၶႃႈ။ သမ်ႉဝႃႈမီးႁူင်းႁဵၼ်းၸၼ်ႉၸွမ် မီးႁူင်းႁဵၼ်းၸၼ်ႉသုင် ႁဝ်းၶႃႈၼႆႉ ဢမ်ႇၵႂႃႇႁဵၼ်း ဢမ်ႇၵႂႃႇၸူပ်းၼိူဝ်ၸိၵ်းလွႆမႃး ႁဝ်းၶႃႈၵေႃႈ ပေႃးႁူႉဝႃႈ ပီႈၼွင်ႉၶႃႈၼႃႇ ဢၼ်ႁဵၼ်းတီႈၸၼ်ႉၸွမ် ႁဵၼ်းၵေႃႈ ပၢင်ပရဝတ်ႉသၢတ်ႈ သိုၵ်းပိုၼ်းတႆး တွင်ႈမီး၊ တႆးႁဝ်း တွင်ႈမီးၽႅၼ်ႇလိၼ်။ ၶိူဝ်းတႆးႁဝ်း မီးၵႃႈႁိုဝ်၊ ၽႅၼ်ႇလိၼ်ႁဝ်း ၵႂၢင်ႈၵႅပ်ႈၵႃႈႁိုဝ်၊ ႁူဝ်ႁႄႈႁူဝ်ငိုၼ်းၶမ်းႁဝ်း တွင်ႈမီး၊ မႄႈၼမ်ႉၼႂ်းမိူင်းတႆးႁဝ်း တွင်ႈမီး။ ပေႃးႁဝ်းၶႃႈႁူႉၼႆ ၸိူင်ႉၼႆ ႁဝ်းၶႃႈသွၼ်ၸိူင်ႉၼႆၼႆ ၽႂ်လႆႈသမ်ႉပဵၼ်ယၢၼ်ႇသူႇ ပေႃႈမႄႈၸိူဝ်ႉၶိူဝ်းတႆးႁဝ်း ၽႅၼ်ႇလိၼ်တႆးႁဝ်း ဝၢၼ်ႈမိူင်းတႆးႁဝ်း။ ပလိပေႃးၵ တူၼ်ႈမႆႉပုၼ်ႉတွၵ်ႇ ၽႂ်လႆႈပဵၼ်ယၢၼ်ႇသူႇ။ ထတ်းတူၺ်းလႄႈ ၼိုင်ႈမၢၼ်ႈသွင်ၸုမ်းလႂ် ဢၼ်မႃးသုၵ်ႈမႃးယႃႉမႃးၵဝ်း တူၺ်းလႄႈ ပေႃးဝႃႈ ႁဵတ်းၵၢၼ်မိူင်းလႄႈ ႁဵတ်းၵၢၼ်ၸိူဝ်ႉၸၢတ်ႈတႄႉတႄႉ ႁဵတ်းၵၢၼ်သိုၵ်း ႁဵတ်းၵၢၼ်တိုၵ်း ၽူႈၶဵၼ်တႄႉတႄႉလႄႈ ထတ်းတူၺ်းလႄႈ သမ်ႉမႃးမီးၸၼ်ႉၸွမ်ဝႃႈ ၽူႈၵတ်ႉၶႅၼ်ႇဝႃႈ ၽူႈလူင်ႉလႅၼ်ႇဝႃႈ ပီႈၼွင်ႉၶဝ် ဝူၼ်ႉလီလီလူး ပၼ်ပိူၼ်ႈမႃးပၵ်းၸွမ်ပိဝ် ၸွမ်းတီႈယူႇတီႈၵိၼ် ၼႂ်းမိူင်းတႆးႁဝ်းၼႆႉ မၼ်းပွင်ႇဝႃႈ ၸွမ်ပိဝ်ၼၼ်ႉ ပွင်ႇဝႃႈသင်။ ၸွမ်ပိဝ်ၼိုင်ႈမိူင်းၼိုင်ႈလုၵ်ႈၼၼ်ႉ မၼ်းပွင်ႇဝႃႈသင် ပီႈၼွင်ႉႁဝ်းၶႃႈ ၵေႃႈႁူႉလူး ၸွမ်ပိဝ်တီႈဢထိပ်ႉပႄႇလႄႈ တီႈပွင်ႇမၼ်း။ ထႆးၵေႃႈမီးၸွမ်ပိဝ်ဢၼ်လဵဝ် မၼ်းၸႂ်ႈၼႆ။ ၵူၺ်းၼႃႇ သၢႆသိုၵ်းမၼ်းတေမီး တႄႇလႃႉၸွမ်ပိဝ် မၼ်းတေမီး မၼ်းတေလႆႈမီး တႄႇလႃႉသၢႆသိုၵ်း သၢႆသိုၵ်းယူႇ။ ၵူၺ်းၼႃႇ ၸွမ်ပိဝ်ၸိူဝ်ႉၸၢတ်ႈၼၼ်ႉ မၼ်းမီးဢၼ်လဵဝ်ၵူၺ်း ၽိုၼ်လဵဝ်ၵူၺ်း။ ၼႂ်းမိူင်းတႆးႁဝ်းၶႃႈ တေမီးၽိုၼ်လဵဝ်ၵူၺ်း။ မိူၼ်မိူင်းမၢၼ်ႈမီးၽိုၼ်လဵဝ်ၵူၺ်း။ ဝႃႉၵေႃႈၸႂ်ႉၵိုၵ်းၸွမ်းၽႅၼ်ႇလိၼ်ဝႃႉၵေႃႈ ၼႂ်းၼႃႈတီႈၵုမ်းၵမ်ဝႃႉၵေႃႈ မၼ်းပွင်ႇဝႃႈ သၢႆသိုၵ်းဝႃႉလႄႈ ယူႇၼႂ်းပႃႈတႂ်ႈ ယူႇၼႂ်းပႃႈတႂ်ႈ ဢုပ်ႉပိူင်ႇၽွင်းငမ်းမိူင်းမၢၼ်ႈယူႇၼႃႇ။ ဝႃႉတိုၼ်းဢဝ်ၸွမ်ပိဝ်မၢၼ်ႈႁဵတ်းၼႆၶိုၼ်းယူႇၼႃႇ ပီႈၼွင်ႉႁဝ်းလႆႈလူး။ ၼၼ်ႉၼႃႇ ပေႃးပဵၼ်ၸိူင်ႉၼၼ်ၼႆ သိုၵ်းၶူဝ်းၶဵဝ် သမ်ႉဢဝ်လိူင်ၶဵဝ်လႅင် သႂ်ႇတီႈမၢၵ်ႇၶူဝ် သႂ်ႇတီႈႁူဝ်ဝႆႉ သမ်ႉလိူင်ၶဵဝ်လႅင် မၼ်းပွင်ႇဝႃႈ သမ်ႉပၼ်ပိူၼ်ႈမႃးပၵ်းၸွမ်ပိဝ် တေႃႇၼႃႈတေႃႇတႃၼႆႉ မၼ်းပၵ်းသဵပ်ႇသႂ်ႇမေႃႈငေႃႉသူၸဝ်ႈ၊ မၼ်းပၵ်းသဵပ်ႇသႂ်ႇႁူဝ်ၸႂ်သူၸဝ်ႈႁႃႉ၊ မၼ်းပၵ်းသႂ်ႇလိူတ်ႈတႆးသူၸဝ်ႈႁႃႉ ၵဝ်ၶႃႈဝႃႈၸိူင်ႉၼၼ်ဢေႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ဢၼ်ၶဝ်ႁဵတ်းယူႇၼႆႉ ဢၼ်ၶဝ်ႁဵတ်းယူႇၼႆႉ ပေႃးလၢတ်ႈတေႃႇၵူၼ်းမိူင်းၼႆ ၵႂၢမ်းသိုဝ်ႈသိုဝ်ႈၵေႃႈ တႆးၵွၼ်းၶေႃ တႆးၵွၼ်းၶေႃ။ ပေႃးလၢတ်ႈတေႃႇၵူၼ်းမိူင်းဝႃႈ ႁဵတ်းၵၢၼ်မိူင်း၊ ဢၼ်ၶဝ်ႁဵတ်းယူႇၼႆႉ ႁဵတ်းၵၢၼ်ပၼ်ၽႂ်။ ပေႃႈမႄႈၵူၼ်းမိူင်းတႆး ပွတ်းႁွင်ႇပွတ်းၸၢၼ်းႁဝ်းၶႃႈ ႁူႉၵၼ်မူတ်း။ သိုၵ်းၶူဝ်းၶဵဝ် မႃးပႅတ်ႉမႃးလႅၼ်ႁဝ်း ႁူႉၵၼ်မူတ်း မိူဝ်ႈလဵဝ်ၼႆႉ။ ၵႃႈမီးၸႃႉဢၼ်လႆႈၵိၼ်ၸွမ်းၼၼ်ႉၼႃႇဝႃႈ ပီႈၼွင်ႉၶႃႈ မၼ်းတေႁိုဝ်ၵႂႃႇလႂ် မိူဝ်ႈလဵဝ်ၼႆႉ။ ၶူဝ်းၶဵဝ်တေတိုၵ်းၵႂႃႇမိူင်းတႆးၵေႃႈဢမ်ႇလႆႈ။ ယႃႇပေဝႃႈတိုၵ်းၵႂႃႇမိူင်းတႆး တိုၵ်းၵႂႃႇတီႈယူႇတူဝ်ၸဝ်ႈၵဝ်ႇ မိူဝ်ႈလဵဝ်ၼႆႉ ၸၢင်ႈပဵၼ်လႆႈဢႃႈ။ ပီႈၼွင်ႉႁဝ်းၶႃႈ။ တိုၵ်ႉၵႂႃႇဝႃႉၼႆ ဝႃႉမႃးၶႂၢၵ်ႈမူတ်းဢႃႈ၊ ၶႂၢၵ်ႈပွတ်းႁွင်ႇပွတ်းၸၢၼ်း ဝႃႉၶႂၢၵ်ႈမူတ်းလူး။ ပီႈၼွင်ႉႁဝ်းၼႆႉလူး ၵေႃႈလႄႈ ႁႂ်ႈၸဝ်ႈယွတ်ႈသိုၵ်းတိုၵ်းၵႂႃႇ မၢင်ၵေႃႉမႃး ၸဝ်ႈယွတ်ႈသိုၵ်းႁႂ်ႈမၼ်းတိုၵ်းဝႃႉၼႃႇ၊ တိုၵ်းဝႃႉ ဝႃႉၶူဝ်းၶဵဝ် ၶူဝ်းဝႃႉလႅင် ဝႃႉလမ် ဝႃႉလႅၼ် ဝႃႉလၢႆးၼၼ်ႉ ၶူဝ်း ဢၼ်တိုၵ်းပွတ်းႁွင်ႇၸိူဝ်းၼၼ်ႉၵေႃႈ တိုၵ်းဝႃႉဢဝ်လူးၼၼ်ႉ။ တေဝႃႈတိုၵ်း တေဝႃႈတိုၵ်းၼႆၼၼ်ႉ ဝႃႉဝၢၼ်ႈႁႆးၼၼ်ႉ ဝႃႉပၢင်သၢင်းၼၼ်ႉ ၵွပ်ႈၵူႈၵၼ် မၼ်းတိုၵ်းၵႂႃႇလူးၼၼ်ႉ ပီႈၼွင်ႉဝႃႈ။ သမ်ႉဝႃႈ ႁႅင်းတိုၵ်းပွတ်းၸၢၼ်းၼႃႇ မၼ်းငိူဝ်ႈလူး ပီႈၼွင်ႉႁဝ်း။ မၼ်းၼႃႇ ၸဝ်ႈယွတ်ႈသိုၵ်း သိုၵ်းၶူဝ်းလၢႆးၵေႃႈ ပိူၼ်ႈၵေႃႈငိူဝ်ႈလူး။ ႁၢမ်ႈယိုဝ်းမၢၼ်ႈၼႃႇ တေယိုဝ်းယၢင်ႇႁႃတၢႆလႃႇ မိူဝ်ႈလဵဝ် ပီႈၼွင်ႉႁဝ်းၶႃႈ။ ၽေးၼႂ်းႁိူၼ်းႁဝ်း သမ်ႉပႆႇၵတ်းယဵၼ်ၼႆမဵဝ်း၊ ႁဝ်းသမ်ႉတေၵႂႃႇႁႃၽေးပိူၼ်ႈထႅင်ႈ။ ဝၢင်မဵဝ်းၼႆႉ ပေႃးမၼ်းပဵၼ်ၽေးတေႃႇၵူၼ်းမိူင်း ယၢၼ်ႇသူႇၵေႃႈ ပဵၼ်ဢူၺ်းလီလႄႈ ၼႃႇ။ ပိူၼ်ႈဝႃႈလူး ယၢၼ်ႇသူႇတႄႉတႄႉ ယၢၼ်ႇသူႇၸႅတ်ႈၸႅတ်ႈ တေႃႇၸူဝ်ႈဢသၢၵ်ႈ မီးယူႇဢႃႈ။ တႆးၵေႃႉတႄႉတႄႉ တႆးၵေႃႉၸႅတ်ႈၸႅတ်ႈၸၢင်ႇၸၢင်ႇ တေႃႇၸူဝ်ႈဢသၢၵ်ႈ တေႃႇပေႃးတၢႆတေႃႇၵၼ်ၼၼ်ႉ ႁႃယၢပ်ႇၼႃႇ။ ၵူၼ်းႁဵတ်းၵၢၼ်မိူင်းၼႃႇ ၵူၼ်းႁဵတ်းၵၢၼ်မိူင်းလႄႈ ၵူၼ်းလဵၼ်ႈၵၢၼ်မိူင်း တူၺ်းၼႂ်းမိူင်းထႆး သူၸဝ်ႈလႄႈလႃႇ တူၺ်းၼႂ်းမိူင်းထႆး ၼႂ်းပႃႇတီႇၵၢၼ်မိူင်းထႆးတူၺ်းလႄႈ မိူဝ်ႈလဵဝ်ပဵၼ်ႁိုဝ် မိူဝ်ႈၵူႈပွၵ်ႈ ႁၢမ်ႈႁၼ်ၵၼ် သပ်းၵၼ် ပဵၼ်ႁိုဝ်ပဵၼ်ၼၼ် ၼႂ်းသၽႃးၼႆႉ တၢပ်ႈၵၼ်ပဵၼ်တူၺ်း ၵမ်းလိုၼ်းသုတ်းမႃး မႃးႁွမ်ၵႅမ်ႈ မႃးၸပ်းမိုဝ်းၵၼ်ၶိုၼ်း ပဵၼ်ႁိုဝ် တူၺ်းၼႂ်းၵၢၼ်လႄႈလႃႇ ၼႂ်းၵၢၼ်မိူင်းမိူင်းထႆး ၵဝ်ၶႃႈဢမ်ႇၶႂ်ႈႁဵတ်း ၵဝ်ၶႃႈဢမ်ႇၶႂ်ႈဢဝ်မႃးလၢတ်ႈၼႂ်းၵၢၼ်မိူင်းမိူင်းထႆး ပေႃးဝႃႈႁဝ်းၶႃႈဢမ်ႇၵဵဝ်ႇၵပ်းၵၢၼ်မိူင်းၼႂ်းမိူင်းထႆး ၼႃႇ ႁဝ်းၶႃႈပဵၼ်ၵူၼ်းမႃးႁႃၵိၼ် လႄႈ ႁဝ်းၶႃႈလၢတ်ႈၼႄပီႈၼွင်ႉႁဝ်း ၸိူဝ်ႉၶိူဝ်းဢၼ်ယူႇၼႂ်းမိူင်းတႆးလႄႈ ၵၢၼ်ၸိူဝ်ႉၵၢၼ်ၸၢတ်ႈၼႂ်းမိူင်းတႆးႁဝ်း ၵၢၼ်ၼႂ်းမိူင်းထႆးၼႆႉ ႁဝ်းၶႃႈဢမ်ႇၶႂ်ႈလၢတ်ႈ ၵၢၼ်မိူင်းမိူင်းထႆးႁဝ်းၶႃႈဢမ်ႇၵပ်းၵၢႆႇ ၼႃႇ ႁဝ်းၶႃႈဢမ်ႇလႆႈၶႃႈ ႁဝ်းၶႃႈပဵၼ်ၵူၼ်းမႃးပိုင်ႈႁူမ်ႈပိုင်ႈၽွႆးပိူၼ်ႈ ႁဝ်းလၢတ်ႈၵၢၼ်မိူင်းၼႂ်းမိူင်းထႆး ၵဵဝ်ႇၵပ်းၵၢၼ်ထႆးဢမ်ႇလႆႈ ၵူၺ်းၼႃႇ ႁဝ်းလူဝ်ႇလႄႈလႃႇတူၺ်းဝႃႈ မၼ်းပဵၼ်ၸိူင်ႉ ပီႈၼွင်ႉၶႃႈၼႃႇ လႄႈလႃႇတူၺ်း။ ယၢင်ႇၵဝ်ၶႃႈသမ်ႉ ဢဝ်လွင်ႈၼွၵ်ႈမိူင်းမႃးလၢတ်ႈတႃႇသင်သင်ၼႃႇ ၵဝ်ၶႃႈဢမ်ႇဢဝ်မႃးလၢတ်ႈ ၵဝ်ပိူဝ်ႈၵဝ်ၶႃႈဢမ်ႇလႆႈၶၢႆၶၢဝ်ႇ ဢမ်ႇလႆႈၵိၼ်ၶၢဝ်ႇ ၵႃႈၶၢဝ်ႇၵဝ်ၶႃႈဢမ်ႇလႆႈၵိၼ်။ ယူႇၶရဵၼ်းၼႆႉ ပဵၼ်ႁိုဝ် ပိူၼ်ႈယိုဝ်းၼႆႉ ၵဝ်ၶႃႈႁူႉ ၵဝ်ၶႃႈလႄႈလႃႇၵူႈဝၼ်း လႄႈလႃႇၵူႈလွင်ႈ ပီႈၼွင်ႉၶႃႈၼႃႇ လႄႈလႃႇၵူႈမဵဝ်း။ ၵွပ်ႈပိူဝ်ႈၼၼ်ၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ မိူဝ်ႈလဵဝ်ၼႆႉ ဢၼ်ႁဝ်းၶႃႈႁၼ်တဵၵ်းတဵၵ်းလႅင်းလႅင်းၼႆႉ ပႃႇတီႇၵၢၼ်မိူင်းႁဝ်းၶႃႈသုမ်းဢႃႈ ဢၼ်မႃး ႁူဝ်သိူဝ် သိူဝ်ၽိူၵ်ႇၵေႃႈသုမ်း၊ ဢၼ်မႃးသိုၵ်းတႆးႁဝ်းၶႃႈၵေႃႈမႆႈ သိုၵ်းတႆးႁဝ်းၶႃႈသုမ်း၊ ဢၼ်မႃးဝုၼ်ႇၸဝ်ႈဝုၼ်ႇၸၢင်းႁဝ်းၶႃႈၵေႃႈသုမ်းဢႃႈ သုမ်းမူတ်းဢႃႈ။ ၵမ်းၼႆႉ ပေႃးသၢမ်မဵဝ်းၼႆႉသုမ်းၼႆ ပေႃႈမႄႈၵူၼ်းမိူင်းၼွၵ်ႈသုမ်း၊ ပေႃႈမႄႈၵူၼ်းမိူင်းၵေႃႈသုမ်း၊ သင်ႇၶႃႇရႁၢၼ်းႁဝ်းၶႃႈၵေႃႈသုမ်း၊ ယုမ်ႇၼႂ်းၵျွင်းႁဝ်းၶႃႈၵေႃႈ ၵူၼ်းပင်း မၢၵ်ႇပိုၼ်း မၢၵ်ႇပွႆႇ မၢၵ်ႇပႅတ်ႈ ဢမ်ႇၸၢင်ႈၵႂႃႇတၢင်ႇၵၼ်လႆႈလူး။ သင်ႇၶႃႇရႁၢၼ်းႁဝ်း မီးၵႂႃႇတၢင်ႇၵၼ်လႆႈ၊ တၢင်ႇဢုလဵတ်ႈမၵ တီႈလႂ်ဝႃႈ ၵျွင်းႁဝ်း ပိူၼ်ႈမၢၼ်ႈဢဝ်မၢၵ်ႇမႃးပွႆႇ ၼွင်ႉမီး တွင်ႈၵႂႃႇတၢင်ႇလႄႈ ပဵၼ်ဝႃႈ ပႃႇတီႇၵၢၼ်မိူင်းလူး သူၸဝ်ႈၽိတ်းၵၼ်မေႃးၵၼ် ၼႂ်းႁိူၼ်းၼႂ်းယေးႁဝ်း ၼႂ်းမိူင်းတႆးၼႆႉ သူၸဝ်ႈၽိတ်းၵၼ်မေႃး တီႈတႄႉတႄႉ လွင်ႈႁဝ်းပီႈၼွင်ႉၽိတ်းၵၼ်ၼႆႉ ႁဝ်းလူဝ်ႇလႆႈၵဵပ်းဝႆႉၵွၼ်ႇ။ ပေႃးပိူၼ်ႈမႃးၽိတ်းႁဝ်း ႁဝ်းလူဝ်ႇလႆႈၽွမ်ႉၵၼ်ၼႆ တၢပ်ႈပိူၼ်ႈၵွၼ်ႇ ႁဝ်းၸင်ႇၵွႆႈမႃး ၶတ်းသၢင်ၵၼ်လႄႈ လွင်ႈႁဝ်းပီႈၼွင်ႉဢႃႈ။ ၼႆႉသမ်ႉပိူၼ်ႈမႃးႁၢမ်ႈႁဝ်း ႁဝ်းၵေႃႈၸွၵ်းၶဝ်ယူႇၸွမ်းပိူၼ်ႈ ၾင်ႇၼူၼ်ႉၸွမ်းပိူၼ်ႈ ၼႆႉၼႃႇ ႁဵတ်းႁႂ်ႈတႆးႁဝ်းၵေႃႈတႅၵ်ႇ ပႃႇတီႇၵၢၼ်မိူင်းၵေႃႈသုမ်း ႁိုဝ်လႆႈသုမ်းၼႃႇ မိူဝ်ႈလဵဝ် သုမ်းၸိလိၵ်ႈၵၼ်ၼႆႉ ၵဝ်ၶႃႈယၢမ်ႈလၢတ်ႈဝႃႈ ဢဝ်ၼႆႉၵေႃႈဝႃႈၼၼ်မႃးၼႃႇ သူတေဝႃႈၵေႃႈ တင်ႈပႃႇတီႇၵၢၼ်မိူင်း သိူဝ်ၽိူၵ်ႇၵေႃႈ ႁူဝ်သိူဝ် ၼႂ်းၼႃႈတီႈၵုမ်းၵမ်ပလွင် တဢၢင်းတီႈၶဝ်ၵုမ်းၵမ်ၼၼ်ႉ တႅပ်းပႅတ်ႈၶေႃးၶဝ်ၶႃႈၼႆႉ သူသွၼ်ႁဵတ်းလႆႈ ပေႃးသူႁဵတ်းလႆႈ တႅပ်းပႅတ်ႈၶေႃးၶဝ်ၶႃႈၼႆႉ မႃးတႅပ်းပႅတ်ႈၶႂ်ႈၶေႃးၸၢႆးၼမ်ႉပၼ်ႇၼႆႉၵမ်းလဵဝ် မၼ်းလႆႈပီႈၼွင်ႉၶႃႈ။ ပိူၼ်ႈၵုမ်းၵမ်ပႅတ်ႈ ပဵၼ်ၼႃႈတီႈၶွင်ပိူၼ်ႈ ပဵၼ် သူၸဝ်ႈၵေႃႈသုမ်းမႃးလူး ပႃႇတီႇၵၢၼ်မိူင်း ဝူၼ်ႉဝႆႉလႄႈ ပေႃးသူၸဝ်ႈသုမ်းပႃႇတီႇၵၢၼ်မိူင်း သူသုမ်းၵၼ်ၼႆ ၵူၼ်း ပေႃးသူၸဝ်ႈလႆႈႁဵတ်းၵၢၼ်မိူင်း သူၸဝ်ႈတေလိူၵ်ႈတင်ႈ သူၸဝ်ႈလူင်းၵႂႃႇၸူးၵူၼ်းမိူင်း ပဵၼ်ႁိုဝ်ၵမ်းၼႆ ၵူၼ်းမိူင်းၵေႃႈပၢႆႈ သူၵေႃႈပၢႆႈ သူၸဝ်ႈၵေႃႈဢမ်ႇဢဝ်ၵူၼ်းမိူင်းလႆႈ ၸိူင်ႉၼၼ် သူၸဝ်ႈဢဝ်ၶၼႅၼ်းတီႈၵူၼ်းမိူင်း ဢဝ်ၵၢင်ၸႂ်တီႈၵူၼ်းမိူင်း ပႃႇတီႇၵၢၼ်မိူင်း ပဵၼ်ႁိုဝ်လႃႇ ပဵၼ်ပႃႇတီႇၵၢၼ်မိူင်းတႆးႁဝ်း တွင်းၵွႆ ၵွႆမူတ်းၼေႃႈ။ သိုၵ်းတႆးႁဝ်းၶႃႈ ၵွႆလူးၼႆ မိူဝ်ႈလဵဝ်ၼႆႉ သိုၵ်းတႆးႁဝ်းၶႃႈၵွႆ ၵွပ်ႈပိူဝ်ႈႁဝ်းၶႃႈၵွႆ ႁဝ်းတႅၵ်ႇ ႁဝ်းယႅၵ်ႈၵၼ် ႁဝ်းၽိတ်း ႁဝ်းပဵၼ်ၽိတ်းပဵၼ်ၽွတ်ႈလႄႈ ဝၢၼ်ႈမိူင်းႁဝ်းၶႃႈၵေႃႈ ပိူၼ်ႈမႃးဢဝ်မႃး ၵေႃႈဢမ်ႇၸၢင်ႈႁိုဝ်လူးၼႆ မိူဝ်ႈလဵဝ်ၼႆႉ ၵႃႈလႆႈ မိူၼ်ၼင်ႇၶူဝ်းၶဵဝ်ၵေႃႈလႆႈ ၵူမ်းႁူဝ်ၸွမ်းမၼ်း တိင်ႇတိင်ႇၵႂႃႇ ၸွမ်းမၼ်း ၸွမ်းမိူဝ်းၸွမ်းႁဵတ်းၼၼ်ၼႆၼႃႇ။ ဢမ်ႇပဵၼ်တီႈပဵၼ်တႅၼ်း ဢမ်ႇပဵၼ်တီႈပဵၼ်ထႅၼ်ႈ ဢီႈသင်လႆႈလူး ပီႈၼွင်ႉၶႃႈ။ လၢတ်ႈတႄႉ ပိူၼ်ႈၵေႃႈဢမ်ႇလႆႈႁင်းပိူၼ်ႈလႆႈလူး။ ပေႃးၵူၼ်းမိူင်းတႆးႁဝ်းလၢတ်ႈဝႃႈ ႁဝ်းၼႆႉ ႁူဝ်ပဵင်းၵၼ် ႁူဝ်ပဵင်း ၸႂ်ႈ ႁဝ်းဝႆႉပိူၼ်ႈ ႁူဝ်ပဵင်းၵၼ်။ ပိူၼ်ႈၼၼ်ႉဝႆႉႁူဝ်ပဵင်းႁဝ်းဢႃႈ ပိူၼ်ႈဝႆႉလူး ပိူၼ်ႈဢဝ်တိၼ်ပိူၼ်ႈပဵင်းဝႆႉႁူဝ်ႁဝ်းၼႆႉၼႆႉ မိူၼ်မၢၼ်ႈၼၼ်ႉၼႃႇ ပီႈၼွင်ႉဝႃႈၼႆလူး။ မၢၼ်ႈဢဝ်တိၼ် ပေႃးလၢတ်ႈတႄႉဝႃႈ ႁဝ်းႁူဝ်ပဵင်းၵၼ် မၢၼ်ႈဢဝ်တိၼ်မၼ်း ယဵပ်ႇႁူဝ်ႁဝ်းဝႆႉလူး။ သိုၵ်းၸၢဝ်းၶိူဝ်း ပေႃးပိူၼ်ႈၼႆၼၼ်ႉၼႃႇ ပီႈၼွင်ႉၶႃႈ ပိူၼ်ႈဢဝ်ဝႆႉႁူဝ်ပဵင်းၵၼ်ၼႆႉ ႁဵတ်းဝႃႈပိူၼ်ႈၶဝ်ႈမႃး ပေႃးပဵၼ်တၢၼ်ႇၼၼ်ႉ ၸိၼ်းၸႃးလူး။ ၵၢင်ၶၢဝ်းၶႃႈလၢတ်ႈဝႃႈ ဢၼ်ပဵၼ်ယူႇၼႂ်းမိူင်းတႆးလႄႈ ပတ်းပိုၼ်ႉမိူဝ်ႈလဵဝ်ၼႆႉၵေႃႈ ၸဝ်ႈၶွင်လေႃႉၵေႃႈပဵၼ်ၶႄႇ ၵူၼ်းႁေႃႈလေႃႉ ၵူၼ်းႁေႃႈလေႃႉ ႁေႃႈဝူဝ်းမၼ်းၵေႃႈပဵၼ်ဝႃႉ ၵူၼ်းဢၼ်လၢၵ်ႈလေႃႉမၼ်း ဝူဝ်းဢၼ်လၢၵ်ႈလေႃႉမၼ်းၵေႃႈ ပဵၼ်သိုၵ်းၶူဝ်းၶဵဝ်လႄႈ သိုၵ်းၸၢဝ်းၶိူဝ်း ဢၼ်လေႃႉယဵပ်ႇၵႂႃႇ ဢၼ်လေႃႉယဵပ်ႇၵႂႃႇ ႁွႆးလေႃႉယဵပ်ႇ ႁွႆးၵူၼ်း ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပဵၼ်ၸၢဝ်းၶိူဝ်း ပေႃႈမႄႈပီႈၼွင်ႉၸၢဝ်းၶိူဝ်းၶဝ်ၵူၺ်း ၵွႆၵႂႃႇမူတ်းဢႃႈ။ ၵွပ်ႈပိူဝ်ႈၼၼ်ၼႆ ၽွၼ်းလီတင်းမူတ်းၼႆႉ ဢမ်ႇပႆႇလႆႈၶႃႈၼႃႇ။ ဢၼ်ၽွၼ်းၸႃႉလႄႈၽွၼ်းသုမ်းၼႆႉ တႆးၵေႃႈၼႆႉ သုမ်းၼမ်သေပိူၼ်ႈၼႃႇ။ ပဵၼ်သမ်ႉဝႃႈ ၸၢဝ်းၶိူဝ်းၶဝ် ၶုပ်ႉသိမ်းလႆႈ တေႇလဝဵင်း တေႇလဝဵင်း ဢမ်ႇပႆႇဢုပ်ႉပိူင်ႇၽွင်းငမ်းလႆႈၵေႃႈ မၼ်းၵေႃႈပျႃးၼႄၼမ်ႉၵတ်ႉဢွၵ်ႇမႃးဝႃႈ ၶဝ်ႁဵတ်းလႆႈ ၼၼ်ႉၼႃႇ ပီႈၼွင်ႉဢႃႈ။ မၼ်းပျႃးၼႄၼမ်ႉၵတ်ႉဢွၵ်ႇမႃးဝႃႈ ၶဝ်ႁဵတ်းလႆႈ မႃးႁဵတ်းသိုၵ်းပလွင်ႁဝ်းလႄႈ ႁဝ်းယိုဝ်းမိူင်းမၢၼ်ႈၼႆႉ ႁဝ်းၶုပ်ႉလႆႈၸိူင်ႉၼႆ မၼ်းလၢတ်ႈလႆႈႁူဝ်ပၢၵ်ႇတဵမ်။ မႃးႁဵတ်းသိုၵ်းၵူဝ်းၵၢင်ႉႁဝ်းလႄႈၼႆ မၼ်းလၢတ်ႈလႆႈႁူဝ်ပၢၵ်ႇတဵမ်။ ႁဝ်းတေသိမ်းလႃႈသဵဝ်ႈ ႁဝ်းတေသိမ်းသီႇပေႃႉ ႁဝ်းတေသိမ်းၵျွၵ်ႉမႄးၼႆ ႁဝ်းသိမ်းတႄႉ လၢတ်ႈလႆႈတႄႉ ႁဵတ်းလႆႈတႄႉ ဢၼ်ၼႆႉၼႃႇ ဝႃႈၼေႃႈ။ ပေႃးဝႃႈႁဵတ်းသိုၵ်းတႆးႁဝ်းလႄႈ ႁဵတ်းသိုၵ်းၶူဝ်းၶဵဝ်လႄႈၼႆ ႁဝ်းတေၵႂႃႇသိမ်းဢီႈသင် ၵႂႃႇသိမ်းၶူဝ်းလၢႆး ႁဝ်းမႃးသိမ်းတႆးၼင်ႇၼၼ်ၶိုၼ်း။ ၵမ်းလိုၼ်းသုတ်း ႁဝ်းဝႃႈ လႃႇၵူၼ်းမိူင်း လႃႇ ႁႅင်းႁူမ်ႇမႃးႁဵတ်းသိုၵ်းၼမ်ၼမ် ႁႅင်းႁူမ်ႇမႃးႁဵတ်းသိုၵ်းၼမ်ၼမ် ႁဵတ်းသိုၵ်းၶူဝ်းၶဵဝ် သမ်ႉတေၵႂႃႇယိုဝ်းပႆႇလႆႈ။ ပိူၼ်ႈၵေႃႈလၢတ်ႈဢွၵ်ႇဝႃႈ ပဵၼ်သိုၵ်းၶူဝ်းၶဵဝ် မႃးယိုဝ်းၶူဝ်းလၢႆး သမ်ႉတေၵႂႃႇႁဵတ်းသင်လႃႇ ၼႆႉၼႃႇ ပီႈၼွင်ႉၶႃႈ။ သမ်ႉမႃးၵႂႃႇလႃႇၵူၼ်းမိူင်းႁႅင်း သူပႃးဢၼ်ပၢႆႈ သူပႃးဢၼ်ပၢႆႈလႄႈ သူပႃးဢၼ်ပၢႆႈ သူပႃးဢၼ်ပၢႆႈ ႁႅင်းသူမႃးႁဵတ်းသိုၵ်း ၵႂႃႇႁဵတ်းသိုၵ်းၶူဝ်းၶဵဝ် တွင်ႇယိုဝ်းမၢၼ်ႈ တွင်ႇယိုဝ်းဝႃႉ တွင်ႇယိုဝ်းသိုၵ်းၵူဝ်းၵၢင်ႉ ဢၼ်ပိူၼ်ႈမႃးၶႂၢၵ်ႈမႄးၶႂၢၵ်ႈပၵ်းသဝ်းၼႂ်းၼႃႈတီႈၼႃႈလိၼ် ဢၼ်မိူဝ်ႈလဵဝ်ၼႆႉ ၸိူဝ်ႉၶိူဝ်းပိူၼ်ႈၼမ်ၼမ် ၼႂ်းႁူဝ်ပၢၵ်ႇၼႆႉ တႆးႁဝ်းၶႃႈၼမ်သေပိူၼ်ႈ ပိူၼ်ႈမႃးႁုပ်ႈမႃးသိမ်းမႅၼ်ႈၼႆ ႁဝ်းသမ်ႉၵျေႃႇၵျေႃႇမူၼ်ႈမူၼ်ႈ ၵိၼ်ၵျေႃႇလေႃႇၵွၵ်းၸွမ်းပိူၼ်ႈ ပိူၼ်ႈဝႃႈ ဢၢႆႈငိူဝ်ႈဝႃႈ ငိူဝ်ႈမၼ်းၸၢင်ႈၵိုတ်းဢီႈသင် ငိူဝ်ႈထႅင်ႈယဝ်ႉၼႆ သမ်ႉပႃးၵဝ်ၶႃႈၵေႃႈ ၵဝ်တႆးၼႆႉ ပိူၼ်ႈဝႃႈၸိူင်ႉၼၼ် ႁဝ်းၶႃႈဢၢႆၵေႃႈဢမ်ႇၸၢင်ႈႁိုဝ် ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း သိုၵ်းႁဝ်းၶႃႈၼႆႉ ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၶႃႈႁၼ်ယဝ်ႉ မိူဝ်ႈလဵဝ်ၼႆႉဝႃႈ လွင်ႈတႅၵ်ႇယႅၵ်ႈၼၼ်ႉယဝ်ႉ မၼ်းႁဵတ်းႁႂ်ႈႁဝ်းၶႃႈလူႉသုမ်းလႄႈ ၵူၼ်းပၢင်မႃး ၸဵမ်မိူဝ်ႈပၢၼ်ၸဝ်ႈမႃႉ ၸဝ်ႈၾႃႉလႄႈ တေႃႇမိူဝ်ႈလဵဝ် ပိူၼ်ႈႁဵတ်းႁႂ်ႈႁဝ်းၶႃႈတႅၵ်ႇယႅၵ်ႈ ပိူၼ်ႈယၢႆႉႁႂ်ႈတႅၵ်ႇယႅၵ်ႈ ပၢၼ်ၸဝ်ႈၶုၼ်သႃႇၵေႃႈ ပိူၼ်ႈႁဵတ်းႁႂ်ႈႁဝ်းၶႃႈတႅၵ်ႇယႅၵ်ႈလႄႈ ၵူၼ်းပၢင်ၵႂႃႇ ၸၢႆးယီႈလႄႈ ၶုၼ်သႃႇၶဝ် ၽိတ်းမေႃးၵၼ်ၼႆ ၵူၼ်းပၢင်ၵႂႃႇ။ ပၢၼ်မႃးမိူဝ်ႈလဵဝ်ၼႆႉၵေႃႈ ပိူၼ်ႈႁဵတ်းႁႂ်ႈႁဝ်းၶႃႈတႅၵ်ႇယႅၵ်ႈ ႁႂ်ႈၶူဝ်းၶဵဝ်ၶူဝ်းလၢႆးယိုဝ်းၵၼ်ၼႆ ပဵၼ်ပျီႇတူႉၸိတ်ႉၵႂႃႇ လၢႆမူႇလၢႆၸုမ်း ပဵၼ်ၶူဝ်းၶဵဝ်ၶူဝ်းလၢႆးလႄႈ ပိူၼ်ႈတႅၵ်ႇယႅၵ်ႈ ပိူၼ်ႈၵေႃႈလႆႈၽွၼ်းလီၵႂႃႇ။ ဢၼ်ပဵၼ်ပၢင်တိုၵ်းယူႇမိူဝ်ႈလဵဝ်ၼႆႉလႄႈ ဢၼ်ပဵၼ်မၢၼ်ႈမိူဝ်ႈလဵဝ် တီႈတႄႉတႄႉ မၼ်းပဵၼ်ၽွၼ်းလီၶွင်တႃႇတႆးႁဝ်းၶႃႈ ၸၢဝ်းၶိူဝ်းတႆး တီႈတႄႉဝႃႈ တီႈတႄႉၼႆႉၼႃႇ ႁဝ်းဢမ်ႇတၼ်းၶွတ်ႇၽွတ်ႈၵၼ်လႆႈလူး။ တႆးႁဝ်းၶႃႈ ဢမ်ႇတၼ်းၶွတ်ႇၽွတ်ႈၵၼ်လႆႈလူး။ သၢမ်ပီႈၼွင်ႉ သၢမ်ဢူၺ်းလီ ပိူၼ်ႈၶွတ်ႇၽွတ်ႈၵၼ်လႆႈ ပိူၼ်ႈမီးပႅၵ်ႉၵရဝ်ႇ မီးၵူၼ်းၼုမ်ႇမၼ်းတၢင်းလင် ပိူၼ်ႈထဵမ်မႃး ဢမ်ႇဝႃႈၶူဝ်းၶဵဝ် ဢမ်ႇဝႃႈၶူဝ်းလၢႆး ပေႃးၵမ်းလိုၼ်းသုတ်းမႃး ပိူၼ်ႈယိုဝ်းမူတ်းဢႃႈ ပီႈၼွင်ႉၶႃႈၼႃႈ။ ၵမ်းလိုၼ်းသုတ်းမႃး ပေႃးပိူၼ်ႈဢဝ် ပိူၼ်ႈဢဝ်မူတ်းဢႃႈ ဢမ်ႇဝႃႈၶူဝ်းၶဵဝ်ၶူဝ်းလၢႆး ဢမ်ႇဝႃႈပျီႇတူႉၸိတ်ႉ ပိူၼ်ႈႁုပ်ႈသိမ်းဢႃႈ ပိူၼ်ႈႁုပ်ႈမူတ်းဢႃႈ ပိူၼ်ႈၼႆႉပဵၼ်လႆႈ ပေႃးၵမ်းလိုၼ်းသုတ်းမႃး ႁိုဝ်လႃႇၼႆ ဝႃႉႁေ သၢမ်ပီႈၼွင်ႉႁေ ၶႄႇယူႇလင် ႁႅင်းပိူၼ်ႈဢဝ်လႆႈလႃႇ ပီႈၼွင်ႉၶႃႈ။ ပေႃးဝႃႈ ႁူဝ်သိမ်းဢဵတ်း ၶူဝ်းၶဵဝ်ၶွင်ၸၢင်ႈၵႂႃႇလႆႈၵမ်းၼၼ်ႉ။ မိူဝ်ႈလဵဝ်ၼႆႉ ဝႃႉမၼ်းတႄႉလႄႈဝႃႈ မၼ်းၺွပ်းၶူဝ်းၶဵဝ်ၵူၺ်းဢႃႈ၊ မၼ်းဢဝ်ဝႆႉပဵၼ်ၵႆႇတေႃႇသၢႆႉ ၵႆႇတေႃႇၶႂႃ ယုမ်ႇ ၵႂႃႇတီႈမိူဝ်းတီႈ ၵႂႃႇၸွၵ်းမိူဝ်းၸွၵ်း ၶႂ်ႈၼၼ်ႉၼႆႉၼႃႇ ပီႈၼွင်ႉႁဝ်း ပိူၼ်ႈဝႆႉပဵၼ်ၵႆႇတင်ႈၼႆႉ ႁႃၵိၼ် ၵႂႃႇတီႈၼၼ်ႈၼႆႉၼႃႇ ပီႈၼွင်ႉႁဝ်း။ မိူၼ်ၼင်ႇ ၶူဝ်းၶဵဝ် ပိူၼ်ႈမၢတ်ႈဝႃႈပဵၼ်တပ်ႉသိုၵ်းၵေႃႈလူး၊ ပိူၼ်ႈဝႃႈပဵၼ်ၵူၼ်းၵႃႉၼႆၵေႃႈလူး၊ ပိူၼ်ႈဝႃႈ ပိူၼ်ႈမႃးသိုၵ်းၸုမ်းလႂ် ပိူၼ်ႈတူၺ်းဝႃႈ သိုၵ်းၶူဝ်းၶဵဝ်ၼႆႉ ပိူၼ်ႈၸင်ႇဝႃႈပဵၼ်တပ်ႉသိုၵ်း၊ ပိူၼ်ႈဝႃႈပဵၼ်ၵူၼ်းၵႃႉၼႆၵူၺ်း။ ဢူဝ်ႈ ၵူၼ်းၵႃႉ ပိူၼ်ႈ ပေႃးမၼ်းမႃးလီ မီးလီပဵၼ်မႃးၼႆႉ မၼ်းတေၵႂႃႇၶျႃႉလႅင်း ႁိုဝ် မၼ်းတေယူႇၸွမ်းၽႂ်ၵေႃႈ မၼ်းၵေႃႈၵႂႃႇ မိူၼ်ၼင်ႇၶီႇၽိူၵ်ႇၼၼ်ႉၼႃႇ မိူဝ်ႈၵူႈပွၵ်ႈ ၵႃႈၶိုၼ်ႈၵႃႈလူင်း တၢင်းမိူင်းႁဝ်းၼႆႉ ၵမ်းမႃး 400-500 400-500 တေႃႇသႅင်ၵဵဝ်ႇလူင်းမႃး ၵမ်းလိုၼ်းသုတ်းမႃး ပေႃးထိုင်ၶၢဝ်းမႃးၵေႃႈ ၶျႃႉပၼ် ယူႇပၼ်ၸွမ်းထႆး မႃးယူႇၸွမ်းၼွင်ဢုပ်ႇၼႃႇ ဝၢၼ်ႈဢၼုရူဝ်ႇထႆးၼႆႉ ၶီႇၽိူၵ်ႇလၢႆလၢႆ မိူဝ်ႈၵူႈပွၵ်ႈ ၶဵတ်ႇၶျႃႉမူဝ်းၸိူဝ်းၼႆႉ မႃးပဵၼ်ၼႂ်းမူတ်းယဝ်ႉလူး။ ၶူဝ်းၶဵဝ်ၵေႃႈမိူၼ်ၵၼ် ၵမ်းလိုၼ်းသုတ်းမႃးၵေႃႈ ၶျႃႉပၼ်ဝႃႉၵေႃႈ ပႆႇယူႇၸွမ်းဝႃႉၵႂႃႇ ၸဝ်ႈၶုၼ်ၸဝ်ႈယိင်းၵေႃႈ ၶိုၼ်းမႃးပဵၼ်ၼၼ်ႉၵေႃႈ ပဵၼ်ၵေႃႈၵႂႃႇ တႆးႁဝ်းၵေႃႈ လိူဝ်လႆႈလႄႈမႃး လိူဝ်ၸိုဝ်ႈလိူဝ်သဵင်ၼႃႇ ပီႈၼွင်ႉဢႃႈၼႃႇ။ ၼႆႉၼႃႇ ပီႈၼွင်ႉဢႃႈ ႁၼ်ဢၼႃႇၵၢတ်ႈတၢင်းၼႃႈ လႆႈပဵၼ်ၸိူင်ႉၼႆၼႃႇ ႁိုဝ်လႆႈပဵၼ်ၸိူင်ႉၼၼ်ၼႃႇ ၵွပ်ႈပိူဝ်ႈၶူဝ်းၶဵဝ်မၼ်းငွၵ်ႈႁူဝ်လႆႈ ဢီႈလႃႈ မၼ်းၸူမ်ၸိၵ်း ပီႈၼွင်ႉဢႃႈၼႃႇ။ မိူဝ်ႈလဵဝ်ၼႃႇ ၶူဝ်းၶဵဝ်မၼ်းငွၵ်ႈလႆႈဢိတ်း မၼ်းငွၵ်ႈလႆႈဢိတ်းယဝ်ႉၶႃႈ။ ႁိုဝ် မၼ်းငွၵ်ႈလႆႈဢိတ်းလႃႇ ဢမ်ႇႁတ်းၸၢတ်ႈသဵင်ၵျၢမ်းသဵင်ၼၼ်ႉ တေႃႇၸၢဝ်းၶိူဝ်း တေႃႇသၢမ်ဢူၺ်းလီ ပိူၼ်ႈႁပ်ႉမႃးၼၼ်ႉလူး ဢမ်ႇႁတ်းလၢတ်ႈတေႃႇဝႃႈ ပိူၼ်ႈၵျၢမ်းမႃးၵေႃႈ ဢမ်ႇႁတ်းလူး၊ ပိူၼ်ႈမႃးပၵ်းၸွမ်ပိဝ်ၵေႃႈ ဢမ်ႇႁတ်းလူး၊ ပၼ်ပိူၼ်ႈပၵ်းၸွမ်ပိဝ် ၼႂ်းမိူင်းတႆးႁဝ်းၼၼ်ႉလူး၊ ပၼ်ပိူၼ်ႈမႃးပၵ်းၸွမ်ပိဝ် ၼႂ်းဝဵင်းႁိူၼ်းႁဝ်း ၼႂ်းဝဵင်းႁိူၼ်းႁဝ်း၊ ပၼ်ပိူၼ်ႈမႃးႁႃၵိၼ် ၼႂ်းႁိူၼ်းႁဝ်း။ ၸဵၼ်ႇၸႃႇလူး ၵူဝ်လႃႇတဵၼ်ႇၼႆႉ ပဵၼ်ၼႃႈႁိူၼ်းၽႂ် ပဵၼ်ၼႃႈႁိူၼ်းၶူဝ်းၶဵဝ်လူး၊ ပဵၼ်ၼႃႈႁိူၼ်းၶူဝ်းၶဵဝ် ပဵၼ်ၼႃႈဝဵင်းၶူဝ်းၶဵဝ် ပဵၼ်တီႈယူႇၶူဝ်းၶဵဝ် ပဵၼ်တီႈဢုပ်ႉပိူင်ႇၽွင်းငမ်းၶူဝ်းၶဵဝ်။ မိူဝ်ႈယၢမ်းၼၼ်ႉ တူၵ်းလူင်းဝႃႈ ပေႃး RCSS ယူႇဝႃႈ ႁဝ်းတေဢုပ်ႉပိူင်ႇၽွင်းငမ်း ဝၢင်းၽႅၼ်ဢုပ်ႉပိူင်ႇၽွင်းငမ်း သဵင်ၵွင်ႈတဵမ် တေလႆႈတႅၵ်ႇ တေလႆႈၶိုၼ်ႈယႂ်ႇမႂ်ႇသုင် မိူၼ်ပၢင်သၢင်း မိူၼ်မိူင်းလႃး မိူၼ်လၢဝ်ႉၵၢႆႇ တွင်းမၼ်းမိူၼ်မိူဝ်ႈလဵဝ်။ ပီႈၼွင်ႉႁဝ်းဢူၼ်ႈလႆႈႁူႉ ၽႂ်လႄႈလၢတ်ႈ ၶုၼ်ဢမ်ႇမီးသဵတ်ႈၸႃႇၼႆႉ မၼ်းပရသူပ်ႇၶႂၢမ်းသမ်ရဵတ်ႉ ၵႂၢမ်းတႆးပီႈၼွင်ႉ။ သဵတ်ႈၸႃႇမီး ၵတိသဵတ်ႈၸႃႇ ၽွၵ်ႈတေႃႇၵူၼ်းမိူင်း ၽွၵ်ႈတေႃႇသင်ႇၶယၢၼ်း ၽွၵ်ႈတေႃႇၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇ ၽွၵ်ႈတေႃႇၽႅၼ်ႇလိၼ်တူဝ်ၸဝ်ႈၵဝ်ႇ ၽွၵ်ႈတေႃႇၵူႈသမ်ႇသႅၼ်းပိူင်ၼႆႉ မၼ်းၵေႃႈၸၢင်ႈၵူၼ်ႇပင်းၶွင်မၼ်းၵူၺ်းၵႂႃႇဝႆႉ ပီႈၼွင်ႉၼႃႇ။ ဢၼ်ၼႆႉ ႁဝ်းလၢတ်ႈၼႄလွင်ႈသိုၵ်းၶူဝ်းၶဵဝ်။ ၵမ်းၼႆႉ ႁဝ်းၶႃႈလၢတ်ႈၸိူင်ႉၼႆၼႆႉ ႁဝ်းၶႃႈဝႃႈ မၼ်းတေၵူၼ်ႇပင်း မၼ်းတေလူႉ မၼ်းတေမီး မၼ်းတေပဵၼ်ၵိုၵ်း ၸိုဝ်ႈသဵင်ၵိုၵ်းပိုၼ်းၵူၺ်းဢေႃႈၼႆ ႁဝ်းၶႃႈလၢတ်ႈၼႆႉ ဢမ်ႇၸႂ်ႈဝႃႈ ႁႂ်ႈမၼ်းၵူၼ်ႇပင်းၵႂႃႇၼႆ ႁဝ်းၶႃႈလၢတ်ႈၼႄလွင်ႈတၢင်းတေပဵၼ်ၵႂႃႇတၢင်းၼႃႈၼႆႉ ႁဝ်းၶႃႈလၢမ်းၶႃႈဝႆႉၼႆႉ ပေႃးပဵၼ်ၸိူင်ႉၼၼ် ၶူဝ်းၶဵဝ်ၵေႃႈလႆႈဝူၼ်ႉမႄးဢေႃႈ၊ ပီႈၸူးၸီႉၵေႃႈလႆႈဝူၼ်ႉမႄးဢေႃႈ။ ႁဝ်းယူႇမိူဝ်ႈလဵဝ်ၼႆႉ ႁဝ်းၵေႃႈယူႇဢမ်ႇၸႂ်ႈ ႁဝ်းဢမ်ႇၸႂ်ႈယူႇပဵၼ်ၸဝ်ႈပဵၼ်ၶုၼ်လူင်။ သူၸဝ်ႈဢမ်ႇလႆႈယူႇၸဝ်ႈပဵၼ်ၶုၼ်လူင်။ သူၸဝ်ႈ ဢၼ်သူၸဝ်ႈယူႇမိူဝ်ႈလဵဝ် သူၸဝ်ႈယူႇပဵၼ်ၸဝ်ႈပဵၼ်ၶုၼ် ၼိူဝ်ၵူၼ်းမိူင်းၵေႃႈလူး၊ ၼိူဝ်ၵူၼ်းဢၼ်မီးမၢၵ်ႇၵွင်ႈ မီးၵွင်ႈဝႆႉလူး ပီႈၼွင်ႉၶႃႈ။ ဢၼ်သူၸဝ်ႈပဵၼ်ၸဝ်ႈပဵၼ်ၶုၼ်တေႃႇ ၸုမ်းယိပ်းၵွင်ႈၵၢင်ႇၼႆႉ မိူၼ်ၼင်ႇသိုၵ်းၶူဝ်းၶဵဝ်ၼႃႇ ဢမ်ႇမီးႁႂ်ႈၸူး။ ဝႃႉၼႆႉ ပိူၼ်ႈပဵၼ်ၸဝ်ႈပဵၼ်ၶုၼ် တေႃႇၵူၼ်းမိူင်းပိူၼ်ႈ ၼႃႈတီႈပိူၼ်ႈၵႃႈ ပဵၼ်ၸဝ်ႈပဵၼ်ၶုၼ် ၼိူဝ်သိုၵ်းၸၢဝ်းၶိူဝ်း ပႃႈၼိူဝ် TNLA ပႃႈၼိူဝ်ၵူဝ်းၵၢင်ႉ ပႃႈၼိူဝ်သိုၵ်းၶူဝ်းၶဵဝ် ၼႆၼႃႇ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ႁဝ်းမႃးတူၺ်းလူး ၶူဝ်းၶဵဝ်တေတိုၵ်းၵႃႈမိူင်းတႆးၼႆႉ တိုၵ်းၵႃႈတီႈလႂ် ပီႈၼွင်ႉႁဝ်းၶႃႈ။ ႁႅင်းသိုၵ်းမီးၵႃႈႁိုဝ်။ ၵမ်းၼႆႉ တေတိုၵ်းၵႃႈတီႈမၢၼ်ႈၼႃႇ တေတိုၵ်းၵႃႈတီႈၸုမ်းဢူၺ်းလီၼႆႉ ပဵၼ်ၼႆၽေပၼ်မၼ်းၼႆႉ ႁိုဝ် ပီႈၼွင်ႉဝူၼ်ႉတူၺ်းလူး။ ၼႆႉၼႃႇ တီႈဝႃႈၶူဝ်းၶဵဝ် ဢမ်ႇႁတ်းလၢတ်ႈလွင်ႈၵွၼ်းၶေႃ ဢမ်ႇႁတ်းလၢတ်ႈလွင်ႈၵွၼ်းၶေႃ ယႃႇပေလၢတ်ႈလွင်ႈၵွၼ်းၶေႃၼႃႇ ယႃႇပေႁဵတ်းလွင်ႈၵွၼ်းၶေႃၼႃႇ ဝႃႈၼၼ်။ ပီႈၼွင်ႉၶႃႈ ၼၼ်ႉၼႆၼႃႇ တီႈပဝ်ႉမၢႆတီႈၶဝ်ႁဵတ်းဝႃႈၼၼ် ဢမ်ႇႁတ်းလၢတ်ႈလွင်ႈၵွၼ်းၶေႃ။ သိုၵ်းၶူဝ်းလၢႆးဝႃႈ ႁဝ်းလူဝ်ႇၵွၼ်းၶေႃ ၸႂ်ႈတႄႉလူး။ မိူင်းတႆးႁဝ်း ႁဝ်းလူဝ်ႇလႆႈၵွၼ်းၶေႃဝႆႉ တီႈတႄႉၼႆႉ ႁဝ်းလူဝ်ႇလႆႈၵွၼ်းၶေႃဝႆႉ။ ပေႃးလၢတ်ႈလွင်ႈဢၼ်သိုဝ်ႈၼႃႇ ပေႃးတေ မိူၼ်ၼင်ႇ ပရႃႇၸီး တင်းၶူဝ်းလၢႆးၼႆႉ ႁဝ်းလူဝ်ႇလႆႈၵွၼ်းၶေႃ ၸႂ်ႈၼႃႇ မိူင်းႁဝ်းၼႃႇ ႁဝ်းလူဝ်ႇလႆႈၵွၼ်းၶေႃ တီႈတႄႉ ပီႈၼွင်ႉၼႃႇ ၵူႈမိူင်းတေလႆႈမီးၸွင်ႇပိဝ်ၽိုၼ်လဵဝ်။ ၸၢဝ်းၶိူဝ်းယူႇၼႂ်းမိူင်းဢၼ်တေလႆႈၽွမ်ႉၵၼ်ၼႆႉ တိုၵ်းၽူႈၶဵၼ် တိုၵ်းၽူႈၶဵၼ်။ ၵႃႈၼႆႉ ပဵၼ်ၸၢဝ်းၶိူဝ်း ပိူၼ်ႈလၵ်းလႅမ်ႁႂ်ႈႁဝ်းမိူဝ်ႈလဵဝ်ၼႆႉ လၵ်းလႅမ်ႁႂ်ႈႁဝ်း ပိူၼ်ႈဢဝ်လႆႈ ပိူၼ်ႈဢဝ် မိူဝ်ႈလဵဝ်ၼႆႉ ၶျိင်ႈဢဝ်ၵွၼ်ႇ မိူဝ်ႈၼၼ်ႉၼႃႇ။ ၽိူဝ်ႇတႆးဢဝ် ႁဝ်းဢဝ်ၵွၼ်ႇ ပိူၼ်ႈဝႃႈၼႆယူႇ ပီႈၼွင်ႉၶႃႈ။ ၽိူဝ်ႇၶဝ်ဢဝ် ႁဝ်းဢဝ်ၵွၼ်ႇၼၼ်ႉၼႃႇ။ ပိူၼ်ႈဝႃႈ ပိူၼ်ႈသၢမ်ပီႈၼွင်ႉ ၽိူဝ်ႇတႆးႁဝ်းၽွမ်ႉၵၼ်ၵွၼ်ႇ ႁဝ်းလူဝ်ႇၽွမ်ႉၵၼ်ၵွၼ်ႇ တူၵ်းၵမ်းၼႆႉ တႆးႁဝ်းသမ်ႉၽွမ်ႉၵၼ်လႆႈ ၼင်ႇႁိုဝ်တႆးႁဝ်းတေၽွမ်ႉၵၼ် ဝႃႉသမ်ႉမႃးသႂ်ႇပၼ် ၽႆးၶူဝ်းၶဵဝ်ႁႂ်ႈယိုဝ်း ဢႃႇတေယိုဝ်း ဢႃႇတေယိုဝ်း တူၺ်းပိူၼ်ႈၽွမ်ႉၵၼ်လႆႈ သိုၵ်းသၢမ်ၸုမ်းပိူၼ်ႈၽွမ်ႉၵၼ်လႆႈ ႁႅင်းၶူဝ်းၶဵဝ်ၼႆႉဝႃႈ ပေႃးၽွမ်ႉၵၼ် ပိူၼ်ႈယိုဝ်းႁဝ်းဢိူဝ်ႈ။ RCSS ၼၼ်ႉ ပႆႇၽွမ်ႉၶူဝ်းၶဵဝ် ၶူဝ်းၶဵဝ်မႃးယိုဝ်း RCSS ၸိူဝ်းၸႃႉလူး ပီႈၼွင်ႉ ဝႃႉမႃးယိုဝ်း RCSS လူး ၼႆႉၼႃႇ။ ၵၢၼ်မိူင်းႁဝ်းတူၵ်းသုမ်းမိူၼ်ၵၼ် သိုၵ်းၵေႃႈတူၵ်းသုမ်းမိူၼ် သုမ်းၺၢၼ်ႇမိူၼ် သုမ်းၵူႈသမ်ႇသႅၼ်းပိူင် သုမ်းမႃးသုမ်း သုမ်း သုမ်းၵူတ်း မူတ်းၸု သုမ်းၵူၼ်းပေႃးၵုင်ႇ ၵဝ်ၶႃႈသမ်ႉမႃးၶႂ်ႈလၢတ်ႈဝႃႈ ဝၢၼ်ႈႁႆးသမ်ႉမႃးပိုတ်ႇပၢင်သွၼ် ပိုတ်ႇပၢင်သွၼ်ဢီႈသင် ၵဝ်ၶႃႈၼႆႉဝႃႈ ပၢင်သွၼ်လိၵ်ႈတႆး ပၢင်သွၼ်လိၵ်ႈတႆး ဝေႇလႃးၶဝ်သွၼ် ၵူၼ်းသိုၵ်းၶဝ်ႁိုဝ် သွၼ်ပၼ်လုၵ်ႈၵျွင်းၶဝ်ႁိုဝ် သွၼ်ပၼ်လွင်ႈ ၽူႈဢွၼ်ႁူဝ်ႁိုဝ် ၽူႈၼမ်းႁိုဝ် ၽူႈၵတ်ႉၶႅၼ်ႇႁိုဝ် ၶဝ်သွၼ်လွင်ႈသင်ၵေႃႈ ၶဝ်ဝႃႈ ၵဝ်ၶႃႈၶႂ်ႈထွမ်ႇၵျႃႉ။ ယၢၼ်ႇသူႇႁဝ်းၼႆႉပဵၼ်မၢၼ်ႈႁႃႉ၊ ယၢၼ်ႇသူႇပဵၼ်ၶူဝ်းလၢႆးႁႃႉ၊ ၵူၼ်းဢုပ်ႉ သိုၵ်းၵၼ်ဢုပ်ႉပိူင်ႇႁဝ်းၼႆႉ ဢၼ်ႁဝ်းလူဝ်ႇလႆႈလုၵ်ႉၽိုၼ်ႉၼႆႉ ပဵၼ် RCSS ႁႃႉၼႆ ၶဝ်တႅမ်ႈဝႆႉၼႂ်းတၼ်းၵျွင်း ၼႂ်းတၼ်းၵျွင်းၶွင်သိုၵ်းၶူဝ်းၶဵဝ်ႁႃႉ ၵေႃႈၶႂ်ႈထၢမ်တူၺ်း။ မိူင်းတႆးႁဝ်းၼႆႉ တင်းၵႅပ်ႈမူတ်းၵႃႈႁိုဝ် မၼ်းမီးယူႇႁႃႉၼႆ ၶဝ်တေတႅမ်ႈဝႆႉၼႂ်းၼၼ်ႉ ၼႂ်းတၼ်းၵျွင်းၶွင်သိုၵ်းၶူဝ်းၶဵဝ်ဝႃႈ မိူင်းတႆးႁဝ်းၼႆႉ မီးဢၼ်ၵႅပ်ႈ မီးတင်းၵႂၢင်ႈၵႅပ်ႈဢဝ်ၼႆႉ မီးဢဝ်ၼႆႁႃႉ။ ၸွမ်ပိဝ်လိူင်ၶဵဝ်လႅင်ၼႆႉ မၼ်းဢမ်ႇၸႂ်ႈၶွင်တႆး မၼ်းႁူႉလိူင်ႁူႉလၢဝ်း လိူင်ပဵၼ်ႁိုဝ် ၶဵဝ်ပဵၼ်ႁိုဝ် လႅင် ပီႈၼွင်ႉႁဝ်း ဝူၼ်ႉတူၺ်းလူး ၶဝ်သွၼ်ၸိူင်ႉႁိုဝ် ၼႂ်းတၼ်းၵျွင်းၼႆႉ ဝူၼ်ႉတူၺ်းလီလူး။ ႁဝ်းၶႃႈပဵၼ်ၵူၼ်းဝၢၼ်ႈၼွင်ၼႃးပၢင် ႁဝ်းၶႃႈမီးတၼ်းၵျွင်းၼႆႉ ႁဝ်းၶႃႈၶိုၼ်ႈၶူဝ်းလႆႈဝႆႉ ဢဝ်လႃႈ ၼင်ႇသိုဝ်ႈ ၶဝ်ဝႃႈ သွၼ်လွင်ႈတၢင်းႁူႉၽူႈၼမ်း သွၼ်လွင်ႈတၢင်းၵတ်ႉၶႅၼ်ႇ ၽူႈၵတ်ႉၶႅၼ်ႇ ဢွင်ႇပွႆႇဝႃႈ ၸူပ်းပွႆႇ ၸူပ်းပွႆႇတေႃႇ မွၵ်ႈၵႃႈႁိုဝ် ၵေႃႈၶဝ်မႃးၸဵၼ်ႇၸႃႇတူၺ်း ပီႈၼွင်ႉၶႃႈ။ ၽူႈၶဵၼ်ႁဝ်းပဵၼ်ၽႂ် ၽူႈၶဵၼ်ႁဝ်းလုၵ်ႉတီႈလႂ်မႃး တႆးႁဝ်းပဵၼ်ၸိူင်ႉႁိုဝ်မႃး ယင်းပဵၼ်ယူႇယၢမ်းလဵဝ် ဢီႈသင်ပဵၼ်တွင်း ၵွပ်ႈသင်ပဵၼ်ယၢမ်းလဵဝ် ၼႆႉၼႃႇ ႁၼ်တီႈၼႃႈတၼ်းတႃၼႃႇ။ ၵမ်းလိုၼ်းသုတ်းမႃး မၢၼ်ႈသုမ်းၵွပ်ႈမၢၼ်ႈၶိုၼ်း မၢၼ်ႈသုမ်း ၸၢဝ်းၶိူဝ်းၵေႃႈၵွပ်ႈမၢၼ်ႈ ၸၢဝ်းၶိူဝ်းၶႃႈသုမ်းမၢၼ်ႈၵေႃႈၵွပ်ႈၸၢဝ်းၶိူဝ်းႁဝ်းၶႃႈ။ ၵွပ်ႈၵွၼ်ႇပူၼ်ႉၶိုၼ်းပလင်မႃး ႁဝ်းၶႃႈသုမ်းမၢၼ်ႈၼႆႉၵေႃႈ ၵွပ်ႈၸၢဝ်းၶိူဝ်း ႁဝ်းၶႃႈၵေႃႈပဵၼ်လုၵ်ႈၸႂ်ႉမၢၼ်ႈၼႆလႄႈ ၶိုၼ်းမႃးယိုဝ်းၵၼ်ၶိုၼ်းတင်းၸၢဝ်းၶိူဝ်းလႄႈ ႁဝ်းၶႃႈသုမ်းမၢၼ်ႈ။ ၵမ်းၼႆႉ ၸၢဝ်းမၢၼ်ႈသုမ်းၸၢဝ်းၶိူဝ်း ၵမ်းၼႆႉၵေႃႈ ပိူဝ်ႈမၢၼ်ႈသုင်မၢၼ်ႈ မၢၼ်ႈၽိတ်းမေႃးၵၼ် မၢၼ်ႈဢွင်ႇသၢၼ်းသူႉၸီႇလႄႈ မၢၼ်ႈမိၼ်းဢွင်ႇလၢႆႇလႄႈ ၽိတ်းမေႃးၵၼ်ၼႆလႄႈ ႁဵတ်းႁႂ်ႈမၢၼ်ႈသုမ်းသိုၵ်းၸၢဝ်းၶိူဝ်း ၶဝ်တႅၵ်ႇယႅၵ်ႈၵၼ်ၶွမ်ႈၶွမ်ႈၵၼ်။ ၵမ်းလိုၼ်းသုတ်းမႃး မိၼ်းဢွင်ႇလၢႆႇၵေႃႈဢမ်ႇလႆႈ ဢီႇၼၢင်းယွမ်တွင်ႇႁႅင်းၵေႃႈဢမ်ႇလႆႈ ဢွင်ႇသၢၼ်းသူႉၸီႇၵေႃႈဢမ်ႇလႆႈ ဢုပ်ႉပိူင်ႇၵေႃႈပိူင်ႇ ယၢင်ႈၸွမ်းၵူၼ်းၶူဝ်း ယၢင်ႈၸွမ်း ပႆၸွမ်းၵူၼ်း TNLA ၶဝ် ပႆၸွမ်းၵူၼ်းၵူဝ်းၵၢင်ႉၶဝ်ၵူၺ်း။ တႃႇတေဝႃႈ ၸုမ်းဢီႇၼၢင်းယွမ်တွင်ႇႁႅင်းလႄႈ ဢွင်ႇသၢၼ်းသူႉၸီႇၼႆႉ တႃႇတေဢုပ်ႉပိူင်ႇမိူင်းမၢၼ်ႈၼႆႉ မီးတႄႉပႅတ်ႈၶေႃႈၵေႃႈၶႃႈ မၼ်းလႆႈၵႃႈမီး လႆႈဝႃႈ ႁဵတ်းႁႂ်ႈသုၵ်ႉသၵ်ႉ ႁဵတ်းႁႂ်ႈမိူင်းမၢၼ်ႈသုၵ်ႉသၵ်ႉ ႁဵတ်းႁႂ်ႈမိၼ်းဢွင်ႇလၢႆႇၼႆႉ ဢမ်ႇလႆႈဢုပ်ႉပိူင်ႇၽွင်းငမ်း ႁဵတ်းၼၼ်ၵႃႈၼၼ်ႉၵူၺ်း ပီႈၼွင်ႉၼႃႇ ႁဵတ်းႁႂ်ႈမၼ်းသုၵ်ႉသၵ်ႉၼၼ်ႉၵူၺ်းဢႃႈ။ တႃႇႁႂ်ႈဝႃႈ ဢွင်ႇသၢၼ်းသူႉၸီႇ ၸုမ်း PDF လႆႈဢုပ်ႉပိူင်ႇမိူင်းမၢၼ်ႈၶိုၼ်းၼႆႉ ပဵၼ်ၵႂၢမ်းလႆႈ ပီႈၼွင်ႉ ပဵၼ်ၵႂၢမ်းလႆႈ ႁိုဝ်လႄႈဝႃႈၼၼ် ပီႈၼွင်ႉ ၵၢၼ်မိူင်းၼႆႉ မၼ်းသပ်းသွၼ်ႉ ၵွပ်ႈပိူဝ်ႈဝႃႈ ၵူဝ်းၵၢင်ႉၶဝ် TNLA ၶဝ် ၶႄႇၵေႃႈပၼ်ႁႅင်း ၵမ်းၼႆႉ ၸုမ်း NUG ၼၼ်ႉ ပဵၼ်ၸုမ်းၽႂ်လႄႈ ပီႈၼွင်ႉႁဝ်းဝူၼ်ႉလီလူး ၸုမ်း NUG ပဵၼ်ၸုမ်းလႂ် ၸုမ်းၶွင်တၢင်းဝၼ်းတူၵ်း မၼ်းၸိူင်ႉၼႆ။ ပေႃးၸုမ်း NUG မၼ်းၶိုၼ်ႈယႂ်ႇမႃး ၶႄႇတူပ်းႁူဝ်မၼ်းလူင်း ဢၼ်တီႈပၼ်ယႂ်ႇလႃႇ ပီႈၼွင်ႉၶႃႈ ပေႃးဢမ်ႇပဵၼ်မိၼ်းဢွင်ႇလၢႆႇ ၵွပ်ႈပိူဝ်ႈၼၼ်လႄႈ ၶႄႇတွင်ႈၵႂႃႇၸူးတီႈမိၼ်းဢွင်ႇလၢႆႇ။ ၵမ်းလိုၼ်းသုတ်းမႃး ၶႄႇမၼ်းပေႃးၸႂ်ဢဝ် မၼ်းလႆႈဢဝ် မၼ်းလႆႈဢဝ် ၼိုင်ႈတႆးႁဝ်းၶႃႈၵေႃႈ ဢမ်ႇလႆႈၶဝ်ႈၵႂႃႇယူႇၼႂ်းၼၼ်ႉ၊ ၶူဝ်းၶဵဝ်ၵေႃႈ ဢမ်ႇလႆႈၶဝ်ႈၵႂႃႇယူႇၼႂ်းၼႃႈတီႈၼၼ်ႉ၊ ၶူဝ်းလၢႆးၵေႃႈ ဢမ်ႇလႆႈယူႇၼႂ်းၼၼ်ႉ။ ပေႃးဝႃႈမၼ်းပေႃးၸႂ်ဢဝ်ၼႆ မၼ်းၵေႃႈလၢတ်ႈလုၵ်ႈၸုမ်းမၼ်းၼႆ မၼ်းၵေႃႈလၢတ်ႈမၢၼ်ႈၼႆ NUG တေၵႂႃႇယူႇလႂ်။ ၼႃႈတီႈၶွင်ၵူဝ်းၵၢင်ႉ တေဢမ်ႇမီးပၢင်တိုၵ်း၊ ၼႃႈတီႈၶွင် TNLA တေဢမ်ႇမီးပၢင်တိုၵ်း၊ NUG တေၵႂႃႇယူႇလႂ် ပီႈၼွင်ႉဝူၼ်ႉလူး။ ၼႃႈ မၼ်းၵေႃႈ ၶႂ်ႈယၢမ်ႈလၢတ်ႈမႃးၼၼ်ႉၼႃႇ တေၵႂႃႇယူႇလႂ်။ ပေႃးၶႄႇဝၢင်းၶပ်ႉႁႂ်ႈၼၼ် ပေႃးၶႄႇလၢတ်ႈတႄႉတႄႉဝႃႈမႃး ၼႂ်းၼႃႈတီႈၵူဝ်းၵၢင်ႉၼႆႉ ၶဝ်တင်း 30 ပီၼႆႉ တေဢမ်ႇလႆႈပၼ်မီးပၢင်တိုၵ်း။ ၵမ်းလိုၼ်းသုတ်းမႃး NUG ၵေႃႈၵွႆၶိုၼ်း ၵွပ်ႈပိူဝ်ႈသင်ဢႃႈ 3-4 ပီၼႆႉ မၼ်းယိုဝ်းမၢၼ်ႈၶိုၼ်းယဝ်ႉလူး တေၵႂႃႇယိုဝ်းလႂ်။ ၼႂ်းၼႃႈတီႈၶွင် TNLA ၼႆႉ ၼႃႈတီႈၶွင်ၵူဝ်းၵၢင်ႉတီႈၼႆႈ ဝႃႈၶႄႇဢမ်ႇပၼ်ယိုဝ်း ဢမ်ႇပၼ်မီးပၢင်တိုၵ်းပိုတ်းယိုဝ်းၼႃႇ ၶႄႇလၢၼ်ႉလၢၼ်ႉမၼ်းမႃးၸိူင်ႉၼႆ ဝႃႈၶႄႇပေႃးၸႂ်ၶႃႈမႃး ၶႄႇဢမ်ႇပၼ်တိုၵ်းၵၼ်ၼႆ NUG လၢတ်ႈပလွင်ႈ လၢတ်ႈၵူဝ်းၵၢင်ႉ ၶႂ်ႈမီး NUG ၼႆၼႆႉ ၼႂ်းၵူဝ်းၵၢင်ႉႁိုဝ် ၼႂ်းတပ်ႉၵူဝ်းၵၢင်ႉႁိုဝ် ၼႂ်းတပ်ႉ TNLA ႁိုဝ်ၼႆၵေႃႈ ၵႂႃႇပႅတ်ႈလႄႈၼႆ ၶႄႇလၢတ်ႈလႆႈ ၶႄႇႁဵတ်းလႆႈ။ မိူဝ်ႈလဵဝ်ၼႆႉ ၶႄႇၶိုၼ်းဢဝ်ႁႅင်းမၢၼ်ႈၶိုၼ်း ဢုပ်ႉမၢၼ်ႈၶိုၼ်း မၢၼ်ႈလမ်ၶႄႇၵေႃႈၵမ်ဝႆႉ မၢၼ်ႈလႅင်ၶႄႇၵေႃႈၵမ် မၢၼ်ႈႁဵတ်းၼႆၼႃႇ ပီႈၼွင်ႉၼႃႇ။ ၼၼ်ႉၼႃႇ မၢၼ်ႈလူႉ မၢၼ်ႈၵွႆ မၢၼ်ႈသုမ်းၵွပ်ႈ မၢၼ်ႈလုမ်းလုမ်း တႆးလူႉ တႆးၵွႆ တႆးသုမ်း ၸၢဝ်းၶိူဝ်းသုမ်းၵွပ်ႈ တႆးႁဝ်းၶႃႈလုမ်းလုမ်းလႄႈ ၵွပ်ႈၸၢဝ်းၶိူဝ်းၶႃႈလုမ်းလုမ်း ဢၼ်ၼၼ်ႉၵေႃႈသုမ်းမႃး။ ဢၼ်ၼႆႉ လီပဵၼ်တွၼ်ႈသွၼ်တႄႉတႄႉၼႃႇ ပီႈၼွင်ႉၼႃႇ။ ႁဝ်းသမ်ႉဢမ်ႇမႃးသွၼ်ၼေႃႈ မႃး သမ်ႉမႃးၼင်ႇဝႃႈ ၵဝ်ၵႄႈ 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 ထိုင်ၶၢဝ်းဢၼ်ပိူၼ်ႈဝႃႈၼၼ်ႉၼႃႇ ယၢင်ႇၵေႃႈ ဢပုမ်ႇမၼ်းဝႃႈ ပိူၼ်ႈဢဝ်ၵွင်ၶီႈႁႅင်ႈၼႆႉ ႁွႆႈဝႆႉႁႃႉ ပီႈၼွင်ႉၶႃႈ ၽၵ်းတူ ဢၼ်ၼၼ်ႉ ယၢင်ႇၵေႃႈ မီးၼႆႉ ဢပုမ်ႇဝႆႉ ဢၢႆႈၼႆႉတႄႉ လီလႆႈဢႃႈ ၼႆမႃး ၼႆဝႃႈ ဢၼ်ၶုၼ်သိၵျႃးဝႃႈ လီၸွႆႈလိူဝ် လီႁိုဝ်ၼႆ ၼႆဝႃႈ ဢၼ်ၼႆႉ ပိၺ်ႇၺႃႇမေႃဢဝ်ဝႆႉ ၼႆဝႃႈ ပီႈၼွင်ႉၶဝ်ၵေႃႈ ဢၼ်ၵဝ်ၶႃႈၵေႃႈ ဢမ်ႇပေႃးလႆႈလီ မၼ်းမီး ပိူၼ်ႈလၢတ်ႈၵၼ်မႃး ယၢင်ႇၵေႃႈ ၶီႈၵႆႇၼႆၶႃႈ ပီႈၼွင်ႉ လွင်းၶီႈၵႆႇၼႆၶႃႈ မၼ်းၼႃႇ ဢဝ်ၶမ်းႁွႆႈဝႆႉ ၵေႃႈ မၼ်းၵေႃႈသမ်ႉလႆႈ ၽိူဝ်ႇထၢင်ႇပိူၼ်ႈဢဝ်ၶီႈၵႆႇႁွႆႈဝႆႉ မၼ်းသမ်ႉၵႂႃႇၺႃး မၼ်းၵေႃႈလႆႈၵႂႃႇၺႃးႁႂ်ႈ တၢင်ႇၼႃႈတေႃႇတၢင်းႁွႆႈဝႆႉႁႂ်ႈၼႆ ပီႈၼွင်ႉ ႁွႆႈတေႃႇၼႃႈၼၼ်ႉ မိူဝ်ႈပိူၼ်ႈႁွႆႈၶမ်းဝႆႉၼၼ်ႉၼႃႇ မၼ်းမိူၼ်ၼင်ႇမိူဝ်ႈလဵဝ်ၼႆႉၼႃႇ ပဵၼ်ဢူဝ်းၵၢတ်ႇလီ ဢူဝ်းၵၢတ်ႇၶမ်း ဢူဝ်းၵၢတ်ႇငိုၼ်း ဢူဝ်းၵၢတ်ႇတွင်း တွၼ်ႈတႃႇတႆးႁဝ်းၶႃႈ ပီႈၼွင်ႉၼႃႇ။ ၽွမ်ႉၵၼ်ၼႆလႄႈ သိမ်းပႅတ်ႈ ႁဝ်းလူဝ်ႇလႆႈတတ်းမိူၼ်ၵၼ်။ ပေႃးဢမ်ႇၼၼ် သိုၵ်းၸၢဝ်းၶိူဝ်းပိူၼ်ႈ ႁုပ်ႈၶဝ်ႈမႃးလီလီဢႃႈ ၼႃႇ။ သိုၵ်းၸၢဝ်းၶိူဝ်း ႁုပ်ႈၶဝ်ႈလီလီဢႃႈ။ ပိူၼ်ႈၽွမ်ႉၵၼ်ၼေႃႈ သၢမ်ၸုမ်းသီႇၸုမ်း ၵွပ်ႈပိူဝ်ႈႁၢင်ႈၼႃႇ ႁႅင်းပိူၼ်ႈ ႁႅင်းႁုပ်ႈၽွမ်ႉမၼ်းလႄႈၼႃႇ သိုၵ်းၸၢဝ်းၶိူဝ်း ၵွပ်ႈပိူဝ်ႈႁၢင်ႈ ၵွပ်ႈပိူဝ်ႈပၢႆးမၢၵ်ႈမီးၼႆႉ ပွတ်းႁွင်ႇၼႆႉ မၼ်းၼမ်သေပွတ်းၸၢၼ်း ဢမ်ႇဝႃႈ ဝေႃႇႁႄႈ ဝေႃႇငိုၼ်း ဝေႃႇၶမ်း လွင်ႈၵႃႉၵုၼ်ႇၵႃႉမႃးၶၢႆ တၢင်းသဵၼ်ႈတၢင်းသၢႆတၢင်း လွင်ႈပၢႆးမၢၵ်ႈမီးၼႆႉ ပွတ်းႁွင်ႇမၼ်းၼမ်သေပွတ်းၸၢၼ်း ၼႃႇ ပီႈၼွင်ႉၵၼ်ၼႃႇ။ ပေႃးမၼ်းႁုပ်ႈသိမ်းလႆႈတင်းပွတ်း ၽၢႆႇၵႃႉၽၢႆႇတၢင်းမူတ်းမူတ်းဢႃႈ ပၢႆးမၢၵ်ႈမီး ပီႈၼွင်ႉဝူၼ်ႉလီလဵဝ် သိုၵ်းသၢမ်ၸုမ်းၵွၼ်ႇလႆႈမူတ်း ၶူဝ်းၶဵဝ်ႁဝ်းတေယူႇၵႃႈလႂ် ၼႆၼႃႇ ပီႈၼွင်ႉႁဝ်းၶႃႈၵေႃႈ ၶႃႈသင်မႃးလၢတ်ႈဝႃႈ ၶူဝ်းၶဵဝ်ႁဝ်းၶႃႈ လူဝ်ႇလႆႈမီးတိုဝ်ႉတၢင်းလီယဝ်ႉ ယႃႇပေမႃးလိုမ်းပိုတ်းယိုဝ်း လမ်းပိုတ်းယိုဝ်း RCSS တိၵ်းတိၵ်း ၼႆၵေႃႈ ၶႃႈၶႂ်ႈလၢတ်ႈၸိူင်ႉၼင်ႇၼၼ်ဝႃႈ မၼ်းပုတ်ႈပၢႆႇလႅၵ်ႈလၢႆႈလႆႈယဝ်ႉ ၵၢပ်ႈပၢၼ်မၼ်းၼႆႉ မိူဝ်ႈလဵဝ်ၼႆႉ မၼ်းမိူၼ်ၵူႈပွၵ်ႈယဝ်ႉ ၼႆ ႁဝ်းၶႃႈၸင်ႇလၢတ်ႈၸိူင်ႉၼႆ ၵူႈသမ်ႇသႅၼ်းပိူင် မိူဝ်ႈလဵဝ်ၼႆႉ ဢမ်ႇဝႃႈၶိူင်ႈယိပ်းတၢင်းၵမ် ၵူႈသမ်ႇသႅၼ်းပိူင် ဝႃႈလွင်ႈၵၢၼ်ၵူႈလွင်ႈလွင်ႈၼႃႇ ႁဝ်းတွင်းဢဝ်တီႈမိူဝ်ႈပၢၼ်မိူဝ်ႈၵူႈပွၵ်ႈ လႄႈပၢၼ်မိူဝ်ႈလဵဝ် မၼ်းပိူင်ႈၵၼ်ၼႃႇယဝ်ႉၼႃႇ။ လုၵ်ႈဢွၼ်ႇၼႆႉ ၵူၼ်းလူင်ၼႆႉ ပၢႆးႁူႉပိင်ႇၺႃႇ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇမၼ်းၵတ်ႉၶႅၼ်ႇ ၵွပ်ႈသင်ဢႃႈ ၵွပ်ႈသူဝ်ႇသျႄႇ ၵူႈသမ်ႇသႅၼ်းပိူင်ဢႃႈ ပီႈၼွင်ႉ ၵွပ်ႈမၼ်းၶိုတ်းၵၢပ်ႈၶိုတ်းပၢၼ်မူတ်းဢႃႈ မိူဝ်ႈလဵဝ်ၼႃႇ မၼ်းၶိုတ်းၵၢပ်ႈၶိုတ်းပၢၼ်မူတ်းဢႃႈၼႆ။ ၵွပ်ႈပိူဝ်ႈၼၼ်ၼႆႉ တၢင်းၶိတ်းတၢင်းႁဵတ်းတၢင်းဝူၼ်ႉၶွင်သိုၵ်းၶူဝ်းၶဵဝ်ၵေႃႈ လူဝ်ႇလႆႈပိတ်ႉပုတ်ႈပၢႆႇလႅၵ်ႈလၢႆႈယဝ်ႉဝႃႈ ႁဵတ်းမႃးၶဝ်တင်း 56 ပီ မီးၽွၼ်းလီသင် တႃႇမိူင်းတႆး တႃႇၽႅၼ်ႇလိၼ်တႆး ယိပ်းဢမ်ႇလႆႈၵမ်ႇလႆႈ လၢတ်ႈလႆႈၵူၺ်း ယိပ်းဢမ်ႇလႆႈၵမ်ႇလႆႈၼႆႉ သမ်ႉမႃးႁဵတ်းၵၢၼ်သိုၵ်းတႆး ပီႈၼွင်ႉ ဝၼ်းၼႆႉ ႁဝ်းမႃးႁဵတ်းၵၢၼ်ပေႃႈမႄႈၵူၼ်းတႆး လၢတ်ႈလႆႈ ယိပ်းဢမ်ႇလႆႈၵမ်ႇလႆႈလူး ဢၼ်ႁဵတ်းလႆႈၵမ်ႇလႆႈ ႁဵတ်းပၼ်ပိူၼ်ႈတိၵ်းတိၵ်းၼႃႇ ပီႈၼွင်ႉ။ ၸိူဝ်းၶိူဝ်းလူင်ၸဝ်ႈၶဝ် ပၢႆႈ ပၢႆႈ မိူဝ်ႈၵမ်းၼၼ်ႉ သုတ်းမႃးၵေႃႈ ဢမ်ႇၸၢင်ႈၵႂႃႇ ၵူၼ်းၼုမ်ႇတီႈလႂ်မႃးႁဵတ်းသိုၵ်းၵၼ်ၼႃႇ တႃႇတေတိုၵ်းၽႂ်လႂ် ၵဝ်ၶႃႈယၢမ်ႈလၢတ်ႈလူး ဢၼ်ႁဝ်းၶႃႈႁၼ်ယၢၼ်ႇသူႇႁဝ်းၶႃႈၼႆႉ မိူၼ်မွၵ်ႇ မိူၼ်ၽြႃးပဵၼ်ၸဝ်ႈႁေႃးတြႃးဝႆႉ မိူၼ်မွၵ်ႇဝူဝ် မိူၼ်မွၵ်ႇဝူဝ်ၼႃႇ ပုင်တႅင်ႇၸိူင်ႉၼၼ်ၼႆ။ ဢၼ်ႁဝ်းၶႃႈႁၼ်ယၢၼ်ႇသူႇတႆးႁဝ်းၶႃႈၼႆႉ ႁဝ်းၵေႃႈပဵၼ်မၢၼ်ႈၼမ်ႇပၢတ်ႈၼိုင်ႈဢႃႈ။ မၢၼ်ႈၼႆႉ မၼ်းၶီႇၼႄးတဵၵ်းတဵင်ႁဝ်းမႃး ၸဵမ်မိူဝ်ႈပႅတ်ႉလႅၼ်ႁဝ်းမႃး ၸဵမ်မိူဝ်ႈဝၢႆးၵမ်ႇၽႃႇပွၵ်ႈသွင်မႃးၼၼ်ႉၼႃႇ ၸဵမ်မိူဝ်ႈပႅတ်ႉလႅၼ်ၸဝ်ႈၾႃႉႁဝ်းမႃး တေႃႇဢၼ်ယၢမ်းလဵဝ် မၼ်းၶီႇၼႄးတဵၵ်းတဵင်ႁဝ်းမႃး။ ၵေႃႈၼႆ ဢၼ်တီႈပဵၼ်ယၢၼ်ႇသူႇၽူႈၶဵၼ်တႆးႁဝ်းၼႆႉ မီးထႅင်ႈတင်းၼမ်ၼႆႉ မၼ်းမိူၼ်မွၵ်ႇဝူဝ် ဢၼ်ယူႇတႂ်ႈၼမ်ႉ မၼ်းပႆႇၽူးၶိုၼ်ႈမႃးၼၼ်ႉ။ မွၵ်ႇဝူဝ်ၼၼ်ႉ မၼ်းမႃးၵီႈၵေႃႈမီး တိုၵ်ႉပဵၼ်တုမ်ႇၵေႃႈမီး ၸိူင်ႉၼႆ ပီႈၼွင်ႉ ဢၼ်တိုၵ်ႉပဵၼ်ၼႂ်းၼမ်ႉၵေႃႈမီး။ ၶိုဝ်းလႆႈဝႃႈၼၼ် ၵဝ်ၶႃႈလၢတ်ႈဝႃႈၼၼ်ၼႃႇ ပီႈၼွင်ႉၶႃႈ။ ဢၼ်ပဵၼ်ယၢၼ်ႇသူႇတႆးၼႆႉ ၼိုင်ႈ မၢၼ်ႈၼႆႉတႄႉ ၼမ်ႇပၢတ်ႈၼိုင်ႈ မၢႆလဵၵ်ႈၼိုင်ႈယဝ်ႉ။ ၼမ်ႇပၢတ်ႈသွင် ပဵၼ်သိုၵ်းၸၢဝ်းၶိူဝ်း။ ပိူၼ်ႈၼၼ်ႉၼႃႇ ဢဝ်ၽႅၼ်ႇလိၼ်ၵႂႃႇ ႁဝ်းတေၵႂႃႇဢဝ်တီႈလႂ်ၵေႃႈၼႆ။ ပေႃးၶႂ်ႈလႆႈၶိုၼ်းၼႃႈတီႈၵူဝ်းၵၢင်ႉ ၼႃႈတီႈ TNLA ႁဝ်းတွင်ႈတိုၵ်းဢဝ်ၶိုၼ်းၸိူင်ႉၼႆ။ ႁဝ်းၶႂ်ႈလႆႈၼႃႈတီႈဝႃႉၶိုၼ်း ႁဝ်းတွင်ႈတိုၵ်းဢဝ်ဝႃႉၸိူင်ႉၼႆ။ ၼႆႉၼႃႇ တီႈၵဝ်ၶႃႈဝႃႈ ယၢၼ်ႇသူႇၽူႈၶဵၼ်ၼၼ်ႉ ႁဝ်းၶႃႈ ယၢၼ်ႇသူႇၽူႈၶဵၼ်တႆးႁဝ်းၶႃႈၼႆႉ မီးထႅင်ႈတင်းၼမ် မၼ်းၸႂ်ႈၵေႃႈမၢၼ်ႈၵူၺ်းၼႆ ၵဝ်ၶႃႈလၢတ်ႈယူႇ။ မၢၼ်ႈၼႆႉ ၼမ်ႇပၢတ်ႈၼိုင်ႈ မၢႆလဵၵ်ႈၼိုင်ႈၼၼ်ႉၼႆႉ။ ၵူၺ်းၼႃႇ ပေႃးႁဝ်းၶႃႈဢမ်ႇၶႂ်ႈၶႄႈ သိုၵ်းၸၢဝ်းၶိူဝ်းၶဝ်ၵေႃႈ ဢမ်ႇဢဝ်ၼႃႈတီႈၽႂ်ၼႃႈတီႈမၼ်း။ ပေႃးၼႆၸိုင် ယၢၼ်ႇသူႇတႆးႁဝ်းၵေႃႈမီး၊ ယၢၼ်ႇသူႇၸၢဝ်းၶိူဝ်းတႆးႁဝ်းၵေႃႈမီး မၢၼ်ႈၵူႈလဵဝ်။ ႁဝ်းၶႃႈပီႈၼွင်ႉၸၢဝ်းၶိူဝ်းတင်းမူတ်း ႁူမ်ႈၵၼ်ၼႆ ယိုဝ်းမၢၼ်ႈ ႁႂ်ႈလႆႈဢုပ်ႉပိူင်ႇၽွင်းငမ်းၼႂ်းမိူင်းတႆးၼႆႉ။ ဢၼ်ၼႆႉလၢတ်ႈလႆႈတဵမ် လႆႈလၢတ်ႈငၢႆႈ ႁဵတ်းယၢပ်ႇဝႆႉမိူဝ်ႈလဵဝ်ၼႆႉ။ ပိူၼ်ႈၵေႃႈဝႃႈ ႁဝ်းၵေႃႈလူဝ်ႇလႆႈမိူင်းပလွင် ႁဝ်းလူဝ်ႇလႆႈမိူင်းၵူဝ်းၵၢင်ႉ ႁဝ်းလူဝ်ႇလႆႈမိူင်းဝႃႉ ႁဝ်းလူဝ်ႇလႆႈမိူင်းထၼု ႁဝ်းလူဝ်ႇလႆႈမိူင်းလီႇသေႃး ႁဝ်းလူဝ်ႇလႆႈမိူင်းဢီႇၵေႃး ပိူၼ်ႈဝႃႈၼႆလူး။ ပိူၼ်ႈဝႃႈ ႁဝ်းလူဝ်ႇလႆႈမိူင်းပၼ်မိူင်းတႆးသူၼႆ ပိူၼ်ႈဝႃႈလူး ပီႈၼွင်ႉၶႃႈ။ ဢၼ်ၼႆႉၶႃႈ ပီႈၼွင်ႉၵူၼ်းမိူင်းတႆးႁဝ်း သိုၵ်းၸၢဝ်းၶိူဝ်း သိုၵ်းတႆးႁဝ်းၶႃႈ မႃးပျီႇတူႉၸိတ်ႉ မႃးၶူဝ်းၶဵဝ်ၶူဝ်းလၢႆး မိူင်းလႃး သိုၵ်းမိူင်းလႃး ဝူၼ်ႉတူၺ်းၶႃႈလႄႈ ဢၼ်တီႈၶဝ်ၶႃႈမႃးလၢတ်ႈၼႆႉ လူဝ်ႇလႆႈပုတ်ႈပၢႆႈၶႃႈ။ သူၸဝ်ႈလၢႆမူႇလၢႆၸုမ်း ၽူႈယႂ်ႇၵူၼ်းလူင် ႁဵတ်းတၢင်းလီပၼ်ပေႃႈမႄႈၵူၼ်းမိူင်းတႆး ပၼ်ၶိူဝ်းတႆး သူၸဝ်ႈဢိတ်းၶႃႈလႄႈ သူၸဝ်ႈတေလႆႈမီးပိုၼ်း သူၸဝ်ႈတေလႆႈၵိုၵ်းပိုၼ်း ယႃႇပေႁဵတ်းပိုၼ်းၸႃႉပိုၼ်းႁၢႆႉလူင်းဝႆႉတိၵ်းတိၵ်းၶႃႈလႄႈ ၵိုၵ်းၽႅၼ်ႇလိၼ်ႁဝ်းၶႃႈ ၵိုၵ်းပိုၼ်းတႆးႁဝ်းၶႃႈ။ ၵမ်းလိုၼ်းသုတ်းမႃး ဢၼ်သူၸဝ်ႈဝႃႈ ႁဵတ်း ႁဵတ်း ႁဵတ်းယူႇၼႆႉ မၼ်းၸႂ်ႈႁဵတ်းတႃႇတႆး မၼ်းၸႂ်ႈႁဵတ်းတႃႇၽႅၼ်ႇလိၼ်တႆး မၼ်းၸႂ်ႈႁဵတ်းတႃႇၸိူဝ်ႉၶိူဝ်းတႆး မၼ်းႁဵတ်းပၼ်ပိူၼ်ႈလၢႆလၢႆ။ ၵမ်းလိုၼ်းသုတ်းမႃး ၽွၼ်းလီတႃႇတႆးၵေႃႈမီး ၽွၼ်းလီတႃႇၸိူဝ်ႉၶိူဝ်းတႆးၵေႃႈမီး ၽွၼ်းလီတႃႇၽႅၼ်ႇလိၼ်တႆးၵေႃႈမီး ၽွၼ်းလီၵူႈသမ်ႇသႅၼ်းပိူင်ၵေႃႈမီး။ ႁဵတ်းလႄႈဝႃႈမီးလႃႇ ၵွပ်ႈပိူဝ်ႈ ႁဵတ်းလႄႈမီး ၽွၼ်းလီတႃႇၼႆႉ ႁဵတ်းမႃးၶၢဝ်းတၢင်း 56 ပီ ဢုပ်ႉပိူင်ႇလႆႈ တိုၵ်းမၢၼ်ႈလႆႈၵီႈဝဵင်း တိုၵ်းဝဵင်းလႆႈ ဝဵင်းမိူင်းမၢၼ်ႈလႆႈၵီႈ တပ်ႉယိၼ်း မိူၼ်ၼင်ႇသိုၵ်းၶူဝ်းၶဵဝ်ၵေႃႈ ဢမ်ႇလၢတ်ႈလႆႈလူး။ ပေႃးၵူၼ်းမိူင်းထၢမ် မိူၼ်ၼင်ႇၵဝ်ၶႃႈထၢမ်ၼႆၵေႃႈ ဢမ်ႇလၢတ်ႈလူး။ ၶူဝ်းၶဵဝ်တိုၵ်းလႆႈ တပ်ႉယိၼ်းမၢၼ်ႈတီႈလႂ် မီးလူး။ ပဵၼ်သင် ၵႂႃႇႁဵတ်းၵၢၼ်မၼ်းမၢၼ်ႈၵူၺ်းလူး ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ၵူၼ်းမိူင်းတႆးႁဝ်း ဢမ်ႇၸႂ်ႈႁူၼူၵ်ႇတႃတၼ်လူး ပီႈၼွင်ႉၶႃႈ။ ၵူႈႁၼ်လီလူး ဢၼ်ပဵၼ်မိူဝ်ႈယၢမ်းလဵဝ်ၼႆႉၼေႃႈ ပီႈၼွင်ႉၶႃႈၼေႃႈ။ ၵွပ်ႈၼၼ်လႄႈ ၵဝ်ၶႃႈတေဝႃႈ ဢမ်ႇဝႃႈသိုၵ်းမူႇလႂ်ၸုမ်းလႂ် ဢၼ်ပဵၼ်တႆးႁဝ်းၶႃႈၼၼ်ႉ သူၸဝ်ႈသုမ်း ၵူၼ်းမိူင်းတႆးႁဝ်းၶႃႈသုမ်း ၽႅၼ်ႇလိၼ်တႆးသုမ်းၸွမ်းသူၸဝ်ႈမူတ်းယဝ်ႉ။ ဢမ်ႇဝႃႈသင်ႇၶႃႇရႁၢၼ်းၵေႃႈသုမ်းၸွမ်း ဢမ်ႇဝႃႈပႃႇတီႇၵၢၼ်မိူင်းၵေႃႈသုမ်းၸွမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ႁဝ်းၶႃႈ သိုၵ်းတႆးႁဝ်းၶႃႈ သင်ႇၶႃႇရႁၢၼ်းႁဝ်းၶႃႈ ပႃႇတီႇၵၢၼ်မိူင်းတႆးႁဝ်းၶႃႈ ၵူၼ်းမိူင်းတႆးႁဝ်းၶႃႈ မိူဝ်ႈလဵဝ်ၼႆႉ ႁဝ်းတေယွမ်းသုမ်းပၼ်ပိူၼ်ႈမူတ်းမူတ်းထႅင်ႈႁႃႉၼႆ ၵဝ်ၶႃႈၶႂ်ႈဝႃႈၸိူင်ႉၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ႁဝ်းတေယွမ်းသုမ်းပၼ်ပိူၼ်ႈမူတ်းမူတ်း ႁဵတ်းၼႆၵႂႃႇထႅင်ႈႁႃႉၼႆ ဝူၼ်ႉတူၺ်းဢဝ်ၶႃႈလႄႈ ၼေႃႈ ပီႈၼွင်ႉၶႃႈၼႃႈ။ ဝၼ်းမိူဝ်ႈၼႆႉၵေႃႈ ၵဝ်ၶႃႈမႃးတွင်ႈတၵ်ႉ ပီႈၼွင်ႉၼွင်ႉပီႈႁဝ်းၶႃႈ ဢမ်ႇဝႃႈ ၶႂ်ႈဝႃႈသႄႉၼႄးၵေႃႈယဝ်ႉ ၶႂ်ႈဝႃႈဝူၼ်ႉမႄးၵေႃႈယဝ်ႉ ၶႂ်ႈဝႃႈၸီႉၼႄၵေႃႈယဝ်ႉ ၶႂ်ႈဝႃႈ ပၢၵ်ႈၽေပၼ်သဵၼ်ႈတၢင်းၵေႃႈယဝ်ႉ ဢဝ်တႄႉပီႈၼွင်ႉႁဝ်းၶႃႈဝူၼ်ႉဢဝ် တီႈၵဝ်ၶႃႈလၢတ်ႈၶမ်ႈၶိုၼ်းၼႆႉ ၵဝ်ၶႃႈဢမ်ႇၶႂ်ႈၶိူဝ်းသိုၵ်းတႆးႁဝ်းၶႃႈႁၢႆ ဢမ်ႇဝႃႈၸုမ်းလႂ် ပေႃးသိုၵ်းတႆးႁဝ်းၶႃႈႁၢႆ ၸုမ်းလႂ်ႁၢႆၵေႃႈယဝ်ႉ ႁဝ်းၵေႃႈတိုၼ်းပဵၼ်ပိူၼ်ႈယူႇလီဢႃႈ။ ႁဝ်းဢမ်ႇပဵၼ်တႆးႁဝ်းၶႃႈ။ ၶူဝ်းလၢႆးႁၢႆၵေႃႈ ႁဝ်းၶႃႈဢမ်ႇပဵၼ်တႆး၊ ၶူဝ်းၶဵဝ်ႁၢႆၵေႃႈ ႁဝ်းၶႃႈဢမ်ႇပဵၼ်တႆးၶႃႈ။ ႁဝ်းတိုၼ်းပဵၼ်ပိူၼ်ႈၼႆႉ ၵွပ်ႈပိူဝ်ႈႁႅင်းႁဝ်းၶႃႈလဵၵ်ႉ ႁႅင်းႁဝ်းၶႃႈဢေႇ ႁႅင်းႁဝ်းၶႃႈဢမ်ႇပေႉပိူၼ်ႈ။ ႁဝ်းၶႃႈဢမ်ႇၸႂ်ႈၵွႆးငၢၼ်းလူင်၊ ႁဝ်းၶႃႈပဵၼ်ၵွႆးငၢၼ်းမၢၵ်ႇတႅင်ႇၽႅင်ႉဝႆႉ၊ ႁဝ်းၶႃႈဢမ်ႇသူႈပိူၼ်ႈလႆႈလႄႈ ၵႃႈလႆႈဝႃႈ ၵႂႃႇၸူးပိူၼ်ႈၵေႃႈ ၵႃႈလႆႈငူမ်း ၵႃႈလႆႈငွၵ်ႈႁူဝ်လႄႈ ငူမ်းႁမ်ၵူၺ်း။ ၵႂႃႇၸူးပိူၼ်ႈတၢင်းတူၵ်းၵေႃႈ ၵႃႈလႆႈငွၵ်ႈႁူဝ်လႄႈ ငူမ်းႁမ်၊ ၵႂႃႇၸူးပိူၼ်ႈတၢင်းဢွၵ်ႇ ၵႃႈလႆႈငွၵ်ႈႁူဝ်လႄႈ ငူမ်းႁမ်၊ ၵႂႃႇၸူးပိူၼ်ႈတၢင်းတူၵ်း ၵႃႈလႆႈငွၵ်ႈႁူဝ်လႄႈ ငူမ်းႁမ်ၵူၺ်း ပီႈၼွင်ႉႁဝ်းၶႃႈ။ ၵမ်းလိုၼ်းသုတ်းမႃး ယႃႇႁႂ်ႈလႆႈပဵၼ်ၸိူင်ႉၼၼ်လႄႈ ၵဝ်ၶႃႈဢွၵ်ႇမႃးလၢတ်ႈၼႄ ႁႂ်ႈပုတ်ႈပၢႆႈလႅၵ်ႈလၢႆႈ ၸွမ်းၵႃႇလတေႇသ ပုၵ်ႉၵလ ၶၢဝ်းယၢမ်း ၶၢဝ်းယၢမ်းမၼ်းပဵၼ်ၸိူင်ႉႁိုဝ် မိူဝ်ႈလဵဝ်ၼႆႉ ၶၢဝ်းယၢမ်းမၼ်းပၼ်ႇမႃးၸိူင်ႉႁိုဝ် ၵူၼ်းမိူင်းတႆးပဵၼ်ၸိူင်ႉႁိုဝ်ၼႆ ၵဝ်ၶႃႈၶႂ်ႈဝႃႈ ၸုမ်းယိပ်းၵွင်ႈၵၢင်ႇ ဢၼ်ပဵၼ်ၸိုဝ်ႈ ၸၢဝ်းၶိူဝ်းတႆးႁဝ်းၶႃႈလႄႈသင် ဢၼ်ဢဝ်လွင်ႈလိူင်ၶဵဝ်လႅင် ပၵ်းယူႇၸွမ်းသိူဝ်ႈၸွမ်းမၢၵ်ႇႁူဝ် ၸိူဝ်းၼၼ်ႉလႄႈသင်ၼႆ ၵဝ်ၶႃႈၶႂ်ႈဢွၵ်ႇမႃးတွင်ႈတၵ်ႉဝႃႈ သူၸဝ်ႈၵျေႃႇပေႃးလႆႈယဝ်ႉၶႃႈ မူၼ်ႈပေႃးလႆႈယဝ်ႉၶႃႈ ၼႃႈ ၵျေႃႇၵျေႃႇၼႂ်းဝဵင်းၵေႃႈ ပေႃးလႆႈယဝ်ႉၶႃႈ၊ ၵျေႃႇၽႂ်ၵျေႃႇမၼ်းၵေႃႈ ပေႃးလႆႈယဝ်ႉၶႃႈ။ ပဵၼ်ၸဝ်ႈပဵၼ်ၶုၼ် ႁင်းၽႂ်မၼ်းၼႃႈ တီႈၽႂ်တီႈမၼ်းၼၼ်ႉၵေႃႈ ပေႃးလႆႈယဝ်ႉၶႃႈ။ မႃးပဵၼ်ၸဝ်ႈပဵၼ်ၶုၼ်ပၼ် ပေႃႈမႄႈၵူၼ်းမိူင်းတႆးႁဝ်းၶႃႈ။ မႃးပဵၼ်ၸဝ်ႈပဵၼ်ၶုၼ် မႃးႁူမ်ႈၵၼ်ပဵၼ်ၸဝ်ႈပဵၼ်ၶုၼ် ပၼ်ၼိူဝ်ႉလိူတ်ႈၸိူဝ်ႉၶိူဝ်းတႆးႁဝ်းၶႃႈလႄႈ မႃးပဵၼ်ၸဝ်ႈပဵၼ်ၶုၼ်ပၼ်ၽႅၼ်ႇလိၼ်တႆးႁဝ်းၶႃႈၶိုၼ်းၶႃႈလႄႈ လီသေၸူးၸဝ်ႈ ၵႂႃႇပဵၼ်ၸဝ်ႈပဵၼ်ၶုၼ်ပၼ်ပိူၼ်ႈ ၵႂႃႇပဵၼ်ၸဝ်ႈပဵၼ်ၶုၼ် ၸွၵ်းၼၼ်ႉ ယွမ်ႇၼၼ်ႉ ပွၵ်ႉၼၼ်ႉ ယုမ်ႇၼၼ်ႉ ၼႃႈတီႈၼၼ်ႉ ၼႃႈတီႈၼႆႉ တၢင်းၸၢၼ်းဝႃႈ တၢင်းႁွင်ႇဝႃႈ ၵႃႈၼၼ်ႉၵႃႈၼႆႉၼႆ ဢၼ်ၼၼ်ႉမၼ်းပဵၼ်ၶုၼ် ၶုၼ်ဢၼ်ဢမ်ႇပဵၼ်ၽွၼ်းလီၶွင်မိူင်းတႆး ၶွင်ၸိူဝ်ႉၶိူဝ်းတႆးၶႃႈ။ ၵဝ်ၶႃႈၸင်ႇလႆႈဝႃႈ တူၵ်းတၵ်ႉပၼ်ပီႈၼွင်ႉၵူၼ်းမိူင်းတႆးႁဝ်းလႄႈ ၼေႃႇတႅၼ်းၶိူဝ်းႁဝ်းၶႃႈ ႁႂ်ႈႁူႉတၼ်း ပီႈၼွင်ႉၶႃႈၼႃႈ ႁႂ်ႈႁူႉတၼ်း ႁႂ်ႈႁူႉတၼ်းငဝ်းလၢႆး မိူၼ်ၼင်ႇၸုမ်းၵူၼ်းၼုမ်ႇတႆးႁဝ်းၶႃႈလႄႈသင် ၸုမ်းသင်ႁဝ်းၶႃႈလႄႈသင် ၵူႈသမ်ႇၸၼ်ႇပိူင် ပေႃးဝႃႈတဢၢင်းၶဝ်ဢုပ်ႉပိူင်ႇလႆႈ ၵဝ်ႈၵၢင်ႉမၼ်းဢုပ်ႉလႆႈ သူၸဝ်ႈတေႁဵတ်းမိူၼ်ၼင်ႇမိူဝ်ႈၵူႈပွၵ်ႈ မိူဝ်ႈယၢမ်ႈႁဵတ်းမႃးၵေႃႈ ပဵၼ်ၵႂႃႇလႆႈယဝ်ႉၼႃႇ ပီႈၼွင်ႉၼႃႇ။ ၵမ်းလိုၼ်းသုတ်းမႃး ႁဝ်းၶႃႈႁၼ်ၼၼ်ႉၼႃႇ ၼႂ်းလေႇလၢၼ်ႇၼႂ်းမိူင်းထႆးၼႆႉၵေႃႈႁူႉ လေႇလၢၼ်ႇမိူင်းလႂ်ၵေႃႈႁူႉ ၼၼ်ႉၼႃႇ။ မိူင်းထႆးၼႆႉ ႁဝ်းယူႇမိူင်း ႁဝ်းမႃးယူႇ ႁဝ်းတူၺ်းတီႈၵဵင်းမႆႇလႄႈ ႁဝ်းႁၼ်လိၵ်ႈထႆး ႁဝ်းႁၼ်လိၵ်ႈၵမ်း လိၵ်ႈမိူင်း ၵမ်းလိုၼ်းသုတ်းမႃး လိၵ်ႈမိူင်း ပိူၼ်ႈၸႂ်ႉလိၵ်ႈထႆး ပိူၼ်ႈၸႂ်ႉလိၵ်ႈထႆး။ ပေႃးႁဝ်းၶႃႈၵႂႃႇယူႇၼႂ်းတဢၢင်း ႁဝ်းၶႃႈၵေႃႈလႆႈၸႂ်ႉလိၵ်ႈတဢၢင်း၊ ႁဝ်းၶႃႈယူႇၵဝ်ႈၵၢင်ႉ ၸႂ်ႉလိၵ်ႈၵဝ်ႈၵၢင်ႉ၊ ႁဝ်းၶႃႈၵႂႃႇယူႇၸွမ်းဝႃႉ ၸႂ်ႉဝႃႉ ၼႃႇ။ ၵဝ်ၶႃႈၸင်ႇလၢတ်ႈၼႄၸိူင်ႉၼႆၵေႃႈ ပီႈၼွင်ႉႁဝ်းတေပွင်ႇၸႂ်ၼႃႇ။ မႂ်ႇသုင်ၵူႈၵေႃႉၵူႈၵူၼ်း တီႈၶဝ်ႈမႃး ဢၼ်ၵေႃႈယိၼ်းၸူမ်းၵူႈၵေႃႉၶႃႈ။ သျႄးၵေႃႈယွမ်း သျႄးၵေႃႈၶၢမ်ႇဝႃႈသင် ၵဝ်ၶၢမ်ႇလႆႈၵိၼ်ၸွမ်း ဢေႇပဵၵ်ႉဢေႇပျႃး ၵဝ်ၶႃႈမီးၸႂ်ၶႂ်ႈဢွၵ်ႇမႃးလၢတ်ႈၸိူင်ႉၼႆၵူၺ်း။ ပီႈၼွင်ႉၼႃႇ ႁိုင်ၼၢၼ်းၼၢၼ်းဢွၵ်ႇမႃးလၢတ်ႈ ၼေႃႈ ႁိုင်ၼၢၼ်းၼၢၼ်းၼႆႉ ဢွၵ်ႇမႃးလၢတ်ႈ တီႈတႄႉတႄႉ ၶႂ်ႈလၢတ်ႈၵူႈဝၼ်းၼႃႇ ပီႈၼွင်ႉႁဝ်းၶႃႈၼႃႇ။ ဢမ်ႇ ပီႈၼွင်ႉႁဝ်းမၢင်ၵေႃႉ တေဝႃႈၵဝ်ၶႃႈၼႆၼႆႉၼေႃႈ ၵဝ်ၶႃႈလၢတ်ႈၵႂႃႇၵေႃႈ ၵဝ်ၶႃႈဢမ်ႇလႆႈသင်မႃး၊ ၵဝ်ၶႃႈဢမ်ႇလၢတ်ႈ ၵဝ်ၶႃႈၵေႃႈဢမ်ႇလႆႈသင်မႃး။ ၵူၺ်းၼႃႇ ၵဝ်ၶႃႈလၢတ်ႈၵႂႃႇၼႆႉ ၵဝ်ၶႃႈလၢတ်ႈၼႄၵူၼ်းဢၼ်ဢမ်ႇပႆႇႁူႉ ၵူၼ်းဢမ်ႇပႆႇႁၼ် ပေႃးၶဝ်လႆႈထွမ်ႇလႆႈယိၼ်းတီႈၵႂၢမ်းၵဝ်ၶႃႈလၢတ်ႈၼႆႉၼႆႉ မၼ်းတေလႆႈ ပိူၼ်ႈႁွင်ႉဝႃႈ ပိၼ်ႈတူၺ်းၼႆၶႃႈၼေႃႈ၊ ပိၼ်ႈတူၺ်းၼႆၶႃႈ။ မၼ်းတေၸိုဝ်ႈဢမ်ႇၸႂ်ႈၼႆဝႃႈ ထတ်းသၢင်တူၺ်း ဢဝ်ႁဵတ်းဝိူၵ်ႉသျွပ်ႉတူၺ်းၼႆ မိူင်းတႆးႁဝ်းၼႆႉ တေမီးၸွမ်းပိဝ်လၢႆလၢႆၽိုၼ်ၼေႃႈ တႄႉႁႃႉၼႆၶႃႈ။ ပေႃးဝႃႈပဵၼ်သႁၽၼ်းထၼရတ်ႉၼႆတႄႉ ၸႂ်ႈ ႁဝ်းတႆးႁဝ်းႁေ ၸုမ်းၼိုင်ႈ၊ ဝႃႉႁေ ၸုမ်းၼိုင်ႈ၊ တဢၢင်းႁေ ၸုမ်းၼိုင်ႈ၊ ၵဝ်ႈၵၢင်ႉႁေ ၸုမ်းၼိုင်ႈ၊ ထၼုႁေ ၸုမ်းၼိုင်ႈၼႆ ႁဝ်းၽွမ်ႉမၼ်းတိုၵ်းမႃးၼႆ ႁဝ်းမႃးဢုပ်ႉပိူင်ႇပဵၼ်သႁၽၼ်းထၼရတ်ႉ ၵႃႈၼႆႉ ၸွမ်ပိဝ်ပၵ်းလႆႈၵူႈၸၢဝ်းၶိူဝ်း မိူၼ်ၶၢႆႉၶၢႆႉ မိူၼ်လုမ်းၵမ်ႇၽႃႇ။ မိူင်းတႆးႁဝ်းၼႆႉၵေႃႈ လႆႈပဵၼ်ၸိူင်ႉၼၼ် ဢုပ်ႉပိူင်ႇၸိူင်ႉၼၼ်၊ ၵူႈၸၢဝ်းၶိူဝ်းလႆႈဢုပ်ႉပိူင်ႇၸိူင်ႉၼၼ်။ မိူၼ်ၼင်ႇမၢၼ်ႈႁဵတ်း တီႈတႄႉ ပီႈၼွင်ႉသုမိၼ်းမႃးၼႆႉ ၸွမ်ပိဝ်မိူင်းတႆး ၸွမ်ပိဝ်တႆးဝႃႈ ၶၢင်ဝႃႈ ၶျၢင်းဝႃႈ ယၢင်းဝႃႈၼႆၼႆႉ ၼႂ်းပႅတ်ႇၸၢဝ်းၶိူဝ်း တီႈတဵင်ႈတဵင်ႈ ပၵ်းၼႂ်းၸွမ်ပိဝ် ပၵ်းတီႈယၢၼ်ႇၵုင်ႇဝႆႉလူး တီႈတဵင်ႈတႄႉ တေလႆႈႁဵတ်းၼၼ်လူး။ ၼႆႉ ၸၢင်ႈမၼ်းၸႂ်ႈလူး ပီႈၼွင်ႉႁဝ်းၶႃႈ။ ပိူၼ်ႈဝႃႈမိူင်းပိူၼ်ႈ မၼ်းပဵၼ်ၸိူင်ႉၼၼ်လူး ပီႈၼွင်ႉ မိူဝ်ႈလဵဝ်ၼႆႉ မၼ်းၸႂ်ႈၸိူင်ႉၼၼ်လူး ပီႈၼွင်ႉမိူင်းတႆးႁဝ်းၶႃႈၼေႃႈ။ ပိူၼ်ႈၵေႃႈ ပိူၼ်ႈၶႂ်ႈလႆႈႁင်းပိူၼ်ႈ၊ ႁဝ်းၵေႃႈ တႆးႁဝ်းသမ်ႉ ၵေႃႈ ႁဝ်းၶႂ်ႈလႆႈႁင်းႁဝ်းၼႆၼႃႇ ပီႈၼွင်ႉၵေႃႈ ၸၢင်ႈႁိုဝ်လႃႇ။ မိူင်းတႆးႁဝ်း ႁဝ်းၶႂ်ႈလႆႈ ပိူၼ်ႈၵေႃႈ ပိူၼ်ႈမီးမိူင်း ပိူၼ်ႈၵေႃႈ ၶႂ်ႈလႆႈမိူင်းၵၼ်ၼႃႇ။ ပိူၼ်ႈၵေႃႈ ပိူၼ်ႈၸင်ႇဝႃႈ လႅတ်းၽႂ်လႅတ်းမၼ်းၼႃႇ၊ လႅတ်းပိူၼ်ႈၵေႃႈ ပိူၼ်ႈယူႇ၊ လႅတ်းႁဝ်းၵေႃႈ ႁဝ်းဢမ်ႇလႆႈယူႇ၊ လႅတ်းပိူၼ်ႈၵေႃႈ ပိူၼ်ႈဢဝ်၊ လႅတ်းႁဝ်းၵေႃႈ ႁဝ်းဢမ်ႇတၼ်း၊ ပိူၼ်ႈၵေႃႈ ႁဝ်းဢမ်ႇဢဝ်၊ ႁဝ်းလႆႈပၢႆႈၼၼ်ႉၼႃႇ ဝႃႈၵႃႈပေႃႇတႅတ်ႈ ၵႃႈပေႃႇတႅတ်ႈၼၼ်ႉ။ မႂ်ႇသုင်ၶႃႈ ၵူႈၵေႃႉၵူၼ်း ယူႇလီၵိၼ်ဝၢၼ် ၵတ်းယဵၼ်ၵမ်း ယႃႇပေမၼ်းၸႂ်ၵမ်းၶႃႈ။ တူဝ်သႂ်သုင်ပႃး သူၸဝ်ႈၵဝ်ၶႃႈ ႁဝ်းၶႃႈ တေလႆႈႁူပ်ႉထူပ်းၵၼ်ထႅင်ႈၶႃႈၼႃႈ။ ၶၢဝ်းတၢင်းဝႃႈ မိူင်းတႆး တႆးဢမ်ႇဢုပ်ႉပိူင်ႇ ၽႂ်တေဢုပ်ႉပိူင်ႇၶႃႈ။ မိူင်းတႆး တႆးဢမ်ႇႁဵတ်း ၽႂ်တေႁဵတ်းၶႃႈ။ ၶိူဝ်းတႆး တႆးဢမ်ႇႁၵ်ႉ ၽႂ်တေႁၵ်ႉၶႃႈ။ ၼႆဝႃႈ ၶိူဝ်းတႆးၼႆႉ တင်းမူတ်းၼႆႉ ၵဝ်ၶႃႈဝႃႈ ၽဵင်ႇငႄႈၽဵင်ႇထုင်း တင်းမူတ်းၼႃႈ ပီႈၼွင်ႉၼႃႈ။ ဢၼ်မီးပလိပေႃးၵၢတ်ႇ တင်းမူတ်းတင်းသဵင်ႈ ယူႇၼႂ်းၼႆႉမူတ်းဢႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။